ၸဵမ်လွင်ႈၵိၼ်လွင်ႈသုင်း ၵူႈၸိူဝ်ႉၵူႈမဵဝ်း ပေႃးလေႃးမႅင်ႇ ၵႅၼ်ႇလွမ်ဝူၼ်ႉၸဵၼ်ၸႃ ၸင်ႇဝႃႈသွၼ်ဢုပ်ႇလႄႈသွၼ်လၢတ်ႈ ၼႆႉၼႆႉ ၸင်ႇဝႃႈသွၼ်ဢုပ်ႇလႄႈသွၼ်လၢတ်ႈ တေၵႂႃႇသမ်ႉဝႃႈတွမ်ႉတွမ်ႉ တေၵိၼ်သမ်ႉဝႃႈမွမ်ႇမွမ်ႇ ဢေႃႈၸဝ်ႈ ဢေႃႈၸဝ်ႈ ၵွပ်ႈပိူဝ်ႈၵုင်ႇယႂ်ႇ ၼေႃႇမုၼ်ယႂ်ႇ တေၼင်ႇဝႃႈၶမ်း ပေႃးလေႃးမႄႈႁၢင်ႈသေသွင်ပႃး ထိုင်တီႈပေႃႈယႂ်ႇ မႃးဝႃႈၼႆၵေႃႈ ယင်းၵျၢမ်ႇ သွၼ်လွင်ႈၽိုၵ်း လုၵ်ႉၽိုၵ်း ၼင်ႈၽိုၵ်းပႆ သွၼ်လွင်ႈၽိုၵ်း လုၵ်ႉၽိုၵ်း ၼင်ႈၽိုၵ်းပႆ ၼၼ်ႉဢေႃႈၼေႃႈ။ သင်ဝႃႈၼႂ်းတီႈဢမ်ႇပၼ်လႆႈတုၵ်ႉၶ လွင်ႈယၢပ်ႇၸႃႉၵူႈလွင်ႈ ယင်းၵႅၼ်ႇၵူဝ်လုၵ်ႈလၢင်း တေႃႇဝတ်ႉၶႆႈပႃးဢၢႆလွင်ႈ ထိုင်တီႈမေႃယၢင်ႈပႆယဝ်ႉ ထိုင်တီႈမေႃယၢင်ႈပႆယဝ်ႉၼႆၵေႃႈ တေႃႇၵႃႈယင်းသမ်ႉသွၼ်ထႅင်ႈ ၵူဝ်လႆႈၺႃးတေႃႇၸပ်း သႂ်ႇၼၢမ်ၶႃႈ ၼၢမ်ၶႃႈ။ ၸင်ႇတၵ်းသိုဝ်ႉပၼ်ၶႅပ်းဢွၼ်ႇ တွၼ်ႈဝႅင်ႇ လုၵ်ႈငၢၵ်ႈၸဝ်ႈပဵၼ်သဝ်းယၢမ်း ၵႂႃႇသေလႄႈယၢမ်းမႃး ပႃႈႁူႉပေႃႈယႂ်ႇ ပႃႈႁူႉပေႃႈယႂ်ႇၼႆၵေႃႈ သွၼ်ထႅင်ႈတၢင်းႁူႉတၢင်းႁၼ်၊ ပႃႈႁူႉပေႃႈယႂ်ႇၼႆၵေႃႈ သွၼ်ထႅင်ႈတၢင်းႁူႉတၢင်းႁၼ်ၼၼ်ႉၼႄႇၼေႃႈ။ ၼႆၵေႃႈ ၸင်ႇၵွႆႈသင်ႇမႅင်ႇ သွၼ်မႅင်ႇလုၵ်ႈလၢင်းဢွၵ်ႇၸဝ်ႈ။ ၶၼ်ဝႃႈ မိူဝ်းယူႇၵၢၼ်ယူႇၵျွင်း မိူဝ်ႈၽွင်းၼႆႉ ၵႃႈမႅင်ႇသွၼ်ၼႆႉ လိၵ်ႈလၢႆးပၼ်ၼႆ။ ၶၼ်ဝႃႈ လုၵ်ႈလၢင်းႁၵ်ႉၶမ်း ၸဝ်ႈပဵၼ်ၸဝ်ႈ သွၼ်လိၵ်ႈလၢႆးလႄႈၼေႃႈ ၼေႃႈ ၸၢႆးဢိူၺ်းယိင်းဢိူၺ်း၊ သွၼ်လိၵ်ႈလၢႆးလႄႈၼေႃႈ ၸၢႆးဢိူၺ်းယိင်းဢိူၺ်း၊ မိူဝ်းၼႃႈ ယူႇၸၢင်ႈတၵ်းလႆႈပဵၼ် ပုၵ်ႉၵူၼ်းၵူၼ်းတတ်းတၢင်း ၵျၢင်ႉမေႃၸေး မေႃၸေး။ သင်ဝႃႈထိုင်တီႈမေႃၵႂႃႇ ပၺ်ႇၺႃႇၼႆႉ ဢွင်ႇသဵင်ႈသေဢဝ် ၶမ်းပေႃးလေႃးမႄႈႁၢင်ႈသေ ၶဝ်ၸဝ်ႈယင်း ၵႅၼ်ႇၸႂ်သိုၼ်ႇၵတ်းၼႆႉ။ သေဢဝ်ၶိုၼ်းၼႃႈတီႈသၢင်ႈမႅင်ႇ ပၼ်လွင်ႈတၢင်းႁူႉတၢင်းႁၼ်၊ သေဢဝ်ၶိုၼ်းၼႃႈတီႈသၢင်ႈမႅင်ႇ ပၼ်လွင်ႈတၢင်းႁူႉတၢင်းႁၼ်ၼၼ်ႉၶႃႈၼေႃႈ။ သင်ဝႃႈသွၼ်ပၼ် ၸဵမ်မၼ်းပဵၼ်ႁိူၼ်းပဵၼ်ယေး လႃႈၽေးၵေးၸူး ဢူႈလေႃးမႄႈ ၵူဝ်လႆႈထူပ်းလွင်ႈတၢင်းမႆႈတၢင်းတၼ်ၼႆ။ ဢၼ်ၼႆႉၵူဝ်ၸၢင်ႈၺႃး ၽူႈယိင်းၸၢင်ႈလၢႆး ၽူႈၸၢႆးၸၢင်ႈလဵၼ်ႈ လဵၼ်ႈသူပ်းလဵၼ်ႈၵႂၢမ်း ဢမ်ႇယဵၼ်ဝၢႆးၼၼ်ႉယဵၼ်ဝၢႆး။ ၸင်ႇဝႃႈ ပွၼ်ႉမေႃပွင်ႉမေႃလႃႈ ဢႃႇၵႃႇၵီႇၵေႇ သလဵင်ႇယၢမ်းတႅမ်ႇယေႃႈ လႄႇလေႃႇႁိူၼ်းပိူၼ်ႈမိူဝ်း လႄႇလွမ်ၶႆႈထိုင်ၸိုဝ်ႈၵူၼ်းၸၢႆး။ လၢႆၼႆႉ လၢႆၼႆႉ လီဝႄႈလွႆသွင်ႇၵၼ်တႃႉၼေႃႈ လုၵ်ႈယိင်းလုၵ်ႈၸၢႆး ၼႆၼၼ်ႉၼႄႇၼေႃႈ။ ၼႂ်းတီႈၵွပ်ႈပိူဝ်ႈလႃႈသေ မႄႈဢွၵ်ႇၽႃႉၵုင်ႇပၢင်ႇ ၼေႃႈ မၢင်ငၢမ်းၵူႈသူဝ်ႇယႂ်ႇ ၼႆႉၼင်ႇပဵင်းဢၵ်ႉသုတ်းလိူဝ်။ ဢၼ်ၼႆႉထိုင်တီႈ ပေႃးလႆႈပဵၼ်လွင်ႈႁေႃလွင်ႈႁိူၼ်း လွင်ႈယေး လွင်ႈၽူဝ်လႄႈမေးၼႆၵေႃႈ တေႃႇၵႃႈယင်း ၵျၢမ်ႇသွၼ်လၢတ်ႈၶိူဝ်းၶိူဝ်း။ ၼႆႉၼႄႇ ၵွပ်ႈပိူဝ်ႈႁၵ်ႉၼႃႇ ပူႇၵႃႇတႃႇလုၵ်ႈဢွၵ်ႇတွင်း ဢွၵ်ႇသႆႈတီႈၼႆႈယင်း ဢမ်ႇပၼ်ႁႂ်ႈငဝ်ငိူဝ်ႈသိူဝ်းပိူဝ်ႈ။ တူၺ်းလူးယင်း ႁၵ်ႉၶိူဝ်းယူႇတႃႇသေႇ ဢေႃႈ ၸဝ်ႈပေႃႈ တေႃႇထိုင်လႆႈမီးလုၵ်ႈမီးလၢၼ် ဢေႃႈ ၸဝ်ႈပေႃႈ တေႃႇထိုင်လႆႈမီးလုၵ်ႈမီးလၢၼ် ပုၼ်ႉၼႄႇၼေႃႈ။ သင်ဝႃႈ သုတ်းတီႈပေႃးပဵၼ်ႁိူၼ်းပဵၼ်ယေး လႃႇၽေးၵျေးၸူး ၵွၼ်ႇဢေႃႈ ၸဝ်ႈပဵၼ်ၸဝ်ႈယင်းလႄႈ ၽေးပိတ်ႉၸေးပၼ်လွင်ႈ ဢၼ်ၼႆႉမေႃႁၵ်ႉၵၼ်ၼႃႇ ဢၼ်ၼႆႉမေႃႁၵ်ႉၵၼ်ၼႃႇ ယင်းသမ်ႉၸွမ်း သင်ႇသွၼ်ပႃး သွၼ်ပႃး။ သင်ဝႃႈ ၵွပ်ႈၼႆ မုၼ်ယႂ်ႇၵၢမ်ႇယႂ်ႇ ၵုင်ႇယႂ်ႇ ၽႂ်ဢမ်ႇတူႉ တႅင်ႇပႅၵ်ႇၼိူင်း တၢၼ်ႇမိူၼ်လႆလႃးလႃး။ ဢၼ်ၼႆႉ တၢႆယဝ်ႉ ၸၢတ်ႈလႂ်ဝႃႈၼႆၵေႃႈ ၸိုင်ႁႂ်ႈပေႃးလႆႈၺႃး ၵွၼ်ႇၼေႃႈ ပေႃႈလီမႄႈငၢမ်း ပေႃႈလီမႄႈငၢမ်းယူႇတႃႇသေႇ ပၢၼ်ၼႃႈၸူဝ်ႈၶၢဝ်းႁိုင် ၸိုင်ႁႂ်ႈပေႃးလႆႈၺႃး ပေႃႈလီမႄႈငၢမ်းယူႇတႃႇသေႇ ပၢၼ်ၼႃႈၸူဝ်ႈၶၢဝ်းႁိုင် ႁဝ်းလုၵ်ႈယိင်းလုၵ်ႈၸၢႆး ဢွၼ်ယွၼ်းသူးတွင်းထိုင်ၶႃႈဢေႃႈ ၶႃႈဢေႃႈၼေႃႈ။ ထ လုၵ်ႇယ ဝ ၸေႇ၊ ထ မႄႈယ ဝ ၸွတ်ႇ၊ ထ ဝူဝ်ႇၵႂၢႆး ယ လႃႇ၊ ၸၢင်ႈၶိုၼ်ႈၼႃႈတူဝ်ႁဝ်း၊ ထ ပိူၼ်ႈဝူၼ်ႉၶိုၼ်ႈတူဝ်၊ ၶူဝ်ပိူၼ်ႈဝူၼ်ႉၸႂ်ၵဝ်ႇ၊ ထၵၼ်ပိူဝ်ႈၼပ်ႉလၢတ်ႈ၊ မၢတ်ႈၵၼ်ပိူဝ်ႈၼပ်ႉယမ်၊ ထၵၼ်ၸၢင်ႈသွင်ႇ ပွင်ၵၼ်ၸၢင်ႈပၢႆႈပႅတ်ႈ ၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇထီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼ်ၼီႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ၊ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼ်ၼီႇ ဢမ်ႇဝႃႈၸဝ်ႈႁဝ်းယူႇၼႂ်း ပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတသႃႇသၼႃႇ ၵၢၼ်ၵျွင်းႁွင်ႇဝတ်ႉလႂ်ၵေႃႈယဝ်ႉ မိူင်းတႆး မိူင်းထႆး မိူင်းၶႄႇ ၼီႈၸပ်းလႅၼ်လိၼ် ၵူႈတီႈၵူႈတၢင်း မဝ်ႇၵႃႈ ၵဵဝ်ႇၸၢၵ်ႈ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်း တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇဢူဝ်ႇ တၢင်းၼႃႈဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း ႁူမ်ၸူမ်းႁပ်ႉတွၼ်ႈ တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jelipankao.com ႁူမ်ၸူမ်းႁပ်ႉတွၼ်ႈ တၢင်းလႅင်းၶွင် ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၼေႃႈ PANKAO ၶႃႈ။ ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ထိုင်ၶိင်ႇၼႃႇလီႇၵွင် မွင်ယၢမ်းမျၢတ်ႈယဝ်ႉၼႆလႄႈ တႃႇဝုၼ်ႇပုၼ်ႈၽွၼ်း ႁဝ်းတေလႆႈမႃးၸွႆႈၵၼ်ဢုပ်ႇ ၵႂၢမ်းတႆးတေႃႇၵၼ်လၢတ်ႈ ၵႂၢမ်းတႆးတေႃႇၵၼ်ထွမ်ႇ ၵႂၢမ်းတႆးပၢၼ်ၵဝ်ႇၸွမ်းၵၼ် ၼႂ်းဝၼ်းၸၼေႇ ဝၼ်းသဝ် ၼင်ႇၼႆ ပီႈၼွင်ႉႁဝ်းၶႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းၽိတ်းယွၼ်းပၢင်းဢဝ် တေႇၸႃႇဢႃႇယုင်ႇ ၵုင်ႇမုၼ်ၵႃႇထႃႇ ပႃႇရမီႇ သြႃႇသမႃးၸဝ်ႈႁဝ်းၶႃႈဢေႃႈ တီႈယူႇၼႂ်း လႅမ်တဵၼ်းၼၢင်းၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မဵတ်ႉပုင်ႁၢင်ႈၶႅပ်းႁၢင်ႈ သြႃႇသမႃးၶူးဝႃး ဢႃႇၸရိယႃႇၸဝ်ႈႁဝ်းၶႃႈ ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး လပ်းၽွႆႈ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈ လွတ်ႈလႆႈမျႃႉလႆႈထွၵ်ႇ မျွၵ်ႈပၼ်ပီႈၼွင်ႉဢမျႃး ၽူႈထွမ်ႇယိၼ်း ၽူႈၸွမ်းထွမ်ႇယိၼ်းလႄႈ ၸွမ်းလူၸွမ်းတူၺ်း ထွမ်ႇတႄႇငဝ်ႈတေႃႇထိုင်ပၢႆ သျႄးပၼ်ၵူႈမိူဝ်ႈၵူႈဝၼ်းၼၼ်ႉ လႆႈပုၵ်ႈၸေႃႇၵူဝ်းၵွႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူဝ်းၵွႆႇတႆႈ ဢၼ်ဝႃႈၼၼ်ႉ လႆႈယွၼ်းသူးတွင်းတိူင်ႇယဝ်ႉၼႆၵေႃႈ ႁႂ်ႈလႆႈၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇပထၼႃႇၶွင်ၽႂ်မၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ႁူဝ်တီႈႁဵဝ်းငိုၼ်းလိုၼ်းပၢႆ ပဵၼ်တီႈသၢႆတႃႁဝ်း သပ်းလွမ်ၶပ်းဝူၼ်ႉမႃးႁိုင်။ ၼွင်ႉၵေႃႈမွင်းမၢင် တၢင်းၽၢႆႇသၢႆသၢင်ႇ ပီႈႁဝ်းၵူႈၶၢဝ်းၵူႈတႃႇသေႇ သၢင်ႇပီႈၼၢၼ်းႁွတ်ႈၼၢၼ်းထိုင်။ သၢႆပီႈတေဢၢင်ႈၶိုင်လၢတ်ႈၵႂၢမ်းတၵ်း ယွၼ်ႉႁၵ်ႉၼၢင်း သွင်တေၽိတ်းႁႃႉၼႆ တေၽိတ်း။ ပီႈဢၢႆႈၼွင်ႉၼႆႉ သင်မၼ်းလူင်းမွၵ်ႇဢွၵ်ႇၼွၵ်ႈ ၸွင်ႇပေႃးတိုၵ်ႉပႆၵီႈ ၼွင်ႉဢွၼ်ႇပီႈပႃႈမီး ၽူႈၸၢႆးၵေႃႉလႂ်ၼိုင်ႈ မႃးလႄႇမႃးလဵပ်ႈၸၼ်ပီႈ။ သင်ဝႃႈၽိတ်းမႅၼ်ႈတၢင်း ဢလၢင်းသိတ်ႉၸႃႇမၢၼ်ႇ ၸွင်ႇၸိုင်တၢၼ်ႇ တေၶႂၢင်ႉပူတ်းလိတ်ႈလူတ်းပၼ် တေၶႂၢင်ႉပူတ်းလိတ်ႈလူတ်းပၼ်ဢႃႈၼႆ။ ဢမ်ႇတၢပ်ႈလူဝ်ႇဝႃႈ လူဝ်ႇဝႃႈမဵဝ်းၼၼ်ႉ။ ဢၼ်ၼႆႉၸၢႆးၶႂ်ႈယွၼ်းႁွင်ႉ ဢဝ်ၼွင်ႉပႆသွင်ႇၸွမ်း ၶႂၢမ်းႁဝ်းၶဝ်ပွင် ပေႃးပဵၼ်ႁိူၼ်းၼႆႉပဵၼ်ႁိူၼ်း ပီႈလႆႈယူႇၶႃႈ လႆႈယူႇၶႃႈ ပေႃးဝႃႈၸၢႆးပေႉၸႂ်ပေႉၶေႃး သၽေႃးၶႂ်ႈၸူဝ်ႈၼွင်ႉဝၢင်း တႆႈပႆၽၢႆႇတၢမ်သိူဝ်း။ ယိၼ်းၼွင်ႉဢိူဝ်ႈ ပီႈလီယဝ်ႉ ၸူမ်းယဝ်ႉ လဝ်ႈၼွင်ႉတၢင်ႇ ပီႈမီးသၽေႃးမဵတ်ႉတႃႇယႂ်ႇ ၸႂ်ႁၵ်ႉၼၢင်း ယႃႇပၼ်ပိူင်တၢင်ႇလႂ် ၸႂ်ႁၵ်ႉၼၢင်း ယႃႇပၼ်ပိူင်တၢင်ႇလႂ်ၼႆၼႃႇ။ ပီႈၼွင်ႉတႄႉ ႁူဝ်ၸႂ်ဝႆလႃးလႃး ပီႈၼႂ်းဝၼ်းၵႃႈႁၵ်ႉၸၢႆး ပီႈၼင်ႇပၼ်ယုပ်ႈယွမ်းၽႂ်။ ၸႂ်ၼွင်ႉဢၼ်ၼၵ်းၸၢႆး ပီႈႁဝ်းၼႆႉ ၸႂ်ၼွင်ႉဢၼ်ၼၵ်းၸၢႆး ပီႈႁဝ်းၼႆႉ ပေႃးတေႃႇသုတ်းၸူဝ်ႈပၢၼ်ၵူၺ်း။ ပေႃးၼၼ် ပီႈၵေႃႈ တေဢၼ်ၵဵဝ်ႇသွတ်ႇ ၵွတ်ႇၶႅၼ်ၵွင်မိုဝ်းၼွင်ႉ ပႆသွင်ႇၸွမ်းပီႈမိူဝ်း တေတႃႇၼႃႈႁိူၼ်းမူၼ်း။ ၸူမ်းယဝ်ႉ ၸူမ်းယဝ်ႉ ပေႃးပီႈမီးလွင်ႈတၢင်းႁၵ်ႉမၵ်ႉ မၼ်ႈပၼ်ယိၼ်းၸူးမႅင်ႇ သႅင်ၼွင်ႉယိင်းၵေႃႈၸူမ်းၸႂ် သႅင်ၼွင်ႉယိင်းၵေႃႈၸူမ်းၸႂ်ယဝ်ႉဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်း ၼႂ်းၼမ်ႉၸႂ် ၸေႇတၼႃႇ ၽိူၵ်ႇၸိၼ်ၶၢဝ်သႂ် ပီႈၼွင်ႉဢမျႃး ၽူႈထွမ်ႇငိၼ်း ၵူႈတီႈၵူႈတၢင်း ဢမ်ႇဝႃႈတၢင်းႁူင်းပွႆႇသဵင် တၢင်းဢွမ်ႈလုမ်ႈ တၢင်းၼႃႈရေႇတီႇယူဝ်ႇ တၢင်းၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၵူႈတီႈၵူႈတၢင်း လႆႈသိုပ်ႇသျႄးၸႃႇ ဢဝ်တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈ ဢူဝ်း ပၢႆပေႃးလႆႈထွမ်ႇငိၼ်း ၸွမ်းတိတ်းတၢမ်း ၸွမ်းလူ ၸွမ်းတူၺ်း ၸွမ်းထွမ်ႇ ၸွမ်းငိၼ်းၵၼ် တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ PANKAO ပၢၼ်ၼေႃႈ။ မီးတၢင်းမဵတ်ႉတႃႇတြႃးသေလႄႈ သျႄးပၼ်ၼမ်ၼမ် ၸွႆႈၵၼ်သိုပ်ႇသၢၼ် တိုဝ်းၵမ် ပိုၼ်ၽႄႈ လွင်ႈၽႃႇသႃႇ ၽိင်ႈထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ။ ဢူမ်ဝႆႉမၼ်းတေႁၢႆ ၶၢႆဝႆႉမၼ်းတေယူႇၶႃႈ။ ၽူႈမီးပိင်ႇၺႃႇၺၢၼ်ႇ ၽူႈမီးတၢင်းၶႅၼ်ႇလူင်ႉလႅၼ်ႇယဝ်ႉ ပေႃးႁဝ်းသိူင်ႇသိမ်းဝႆႉလၢႆလၢႆ တႅမ်ႈဝႆႉပဵၼ်တူဝ်လိၵ်ႈတူဝ်လၢႆး ၶွင်လီၶွင်မျၢတ်ႈ သိူင်ႇသိမ်းဝႆႉၼႂ်းပပ်ႉ ၶပ်းဢဝ်ဝႆႉၼႂ်းတူႈၼႂ်းတိုၵ်း ဢမ်ႇလိူၵ်ႈတႃႇတီႈတေဢဝ်မႃးပိုၼ်ၽႄႈပျႃးၼႄပၼ်ၵၼ်ၵေႃႈ ပွင်ႇဝႃႈ ဝၼ်းမိူဝ်းၼႃႈ မၼ်းၵေႃႈႁူင်ၵေႃႈႁၢႆ ၵေႃႈဝဝ်းၵေႃႈမွင်ၵႂႃႇ လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ဢူဝ်း ၵႂႃႇၵိူတ်ႇတၢင်ႇဝၢၼ်ႈတၢင်ႇမိူင်းဝႃႈ ဢမ်ႇလႆႈၵိူတ်ႇၼႂ်းမိူင်းတႆးဝႃႈ ဢမ်ႇမေႃလူလိၵ်ႈတႆးဝႃႈ ဢမ်ႇမေႃလၢတ်ႈၵႂၢမ်းတႆးဝႃႈ မိူဝ်းၼႃႈ ၽႃႇသႃႇၽိင်ႈထုင်း တၢင်းႁၢင်ႈလီၶိူဝ်းတႆး ၵေႃႈတေဝဝ်းတေမွင် တူၵ်းထွင်ႇဝၢၼ်ႈမိူင်းလႂ်ၵေႃႈ ဢလူဝ်း ပဵၼ်ဢၼ်ၼႃႈလဵၵ်ႉတႃလဵၵ်ႉ ၸႂ်လဵၵ်ႉၶေႃးၶူမ်ၼေႃႈ။ ပေႃးႁဝ်းပဵၼ်လုၵ်ႈလၢၼ်ပီႈၼွင်ႉတႆးယဝ်ႉ ဢမ်ႇမေႃဢုပ်ႇၵႂၢမ်းတႆး ဢမ်ႇမေႃလၢတ်ႈၵႂၢမ်းတႆး ဢမ်ႇႁူႉၽႃႇသႃႇၵႂၢမ်းပဵၼ်ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်း ၶွင်ပူႇၶွင်ၼၢႆး ယိင်းလႄႈၸၢႆး ၸၢႆးလႄႈယိင်း ဢူဝ်း ပေႃႈၵဝ်ပဵၼ်ၽႂ်လႂ်လႃႇၼႆႉ မႄႈၵဝ်ပဵၼ်ၸႃႇတိမိူင်းလႂ်ၼႃႇၼႆႉ ပေႃးဢမ်ႇႁၼ်တၢင်းဢယေးယႂ်ႇၸႃႉၸိူဝ်းၼႆႉ ဢမ်ႇၼၼ် ႁႅမ်ႁႅမ်ငႅၼ်းငႅၼ်း ပေႉၵိၼ်ၵၼ် ယႃႉပႅတ်ႈၵၼ်တိၵ်းတိၵ်း မူၺ်ႉပႅတ်ႇၸိူဝ်ႉပႅတ်ႇၶိူဝ်း မူၺ်ႉပႅတ်ႇပီႈပႅတ်ႇၼွင်ႉ ၼင်ႇၵၼ်ၶိုၼ်း ၼၼ်ႉၼႃႇ မၼ်းတေႁဵတ်းႁႂ်ႈ ၽႃႇသႃႇၽိင်ႈထုင်း တၢင်းႁၢင်ႈလီ ၶိူဝ်းတႆးႁဝ်း ၸိူဝ်ႉၸၢတ်ႈႁဝ်း တေယုပ်ႈယွမ်းၵႂႃႇၼႃႈ။ ၵူၺ်းၼႃႇဝႃႈ မိူဝ်ႈလဵဝ် ၽူႈယႂ်ႇၵူၼ်းလူင်လႄႈ လုၵ်ႈလၢၼ်ပီႈၼွင်ႉတႆး ၽွမ်ႉၽဵင်ႇၽွမ်ႉႁူမ်ႈၵၼ် ၸွႆႈၵၼ်ဢုပ်ႇၵႂၢမ်းတႆး ၸွႆႈၵၼ်လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ပိုၼ်ၽႄႈပျႃးၼႄပၼ်ၵၼ်သေလႄႈ ပွင်ႇၸႂ်ၼႂ်းတၢင်းပဵၼ်ၵူၼ်း ဢဝ်တၢင်းမဵတ်ႉတႃႇတြႃး ယူႇလူၺ်ႈၵၼ်လႆႈ သိူဝ်းလူၼ်ႉမူၼ်ႈပျေႃႇ ၵေႃႈပဵၼ်ဢၼ်ၸူမ်းသိူဝ်းၸွမ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၵူၼ်း 10 ၵူၼ်း ပၢၼ် 10 ပၢၼ် လုၵ်ႈလၢၼ်ပီႈၼွင်ႉတႆး ပၢၼ်ၵဝ်ႇၵေႃႈ လူဝ်ႇလဵပ်ႈႁဵၼ်းႁူႉၶႃႈ၊ ပၢၼ်မႂ်ႇၵေႃႈ ႁဝ်းၵေႃႈ ယႃႇပေပႅတ်ႈလႃးလႃး ပီႈၼွင်ႉႁဝ်းၶႃႈ။ ပိူၼ်ႈႁွင်ႉဝႃႈ မႂ်ႇၵေႃႈလူဝ်ႇမေႃဢဝ် ၵဝ်ႇၵေႃႈယႃႇပေပႅတ်ႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵႂၢမ်းပိူၼ်ႈ လိၵ်ႈပိူၼ်ႈ တၢင်းလႅတ်း လွၵ်းလၢႆးလွၵ်းလဵၼ်းပိူၼ်ႈ ႁဝ်းၵေႃႈလူဝ်ႇလဵပ်ႈႁဵၼ်းႁူႉၶႃႈ။ ၵူၺ်းၼႃႇဝႃႈ ယႃႇပေဢဝ်ပိင်ႇၺႃႇ ပၢႆးႁူႉပၢႆးမေႃ တၢင်းလႅတ်းသႅဝ်း ၶိုၼ်းမႃးပႅတ်ႈ မႃးလႅၼ် မႃးသိၵေႇသေႇၼေႇယႃႉ တဝ်ႈၵဝ်း တေႃႇပီႈတေႃႇၼွင်ႉ ႁဵတ်းႁႂ်ႈပီႈပီႈၼွင်ႉၼွင်ႉ ၸိူဝ်ႉၶိူဝ်းၽႃႇသႃႇ ဝၢၼ်ႈလဵဝ်မိူင်းလဵဝ်ၵၼ် လႆလူႉလႆသုမ်း ၵွပ်ႈပိူဝ်ႈႁဝ်း ဢၼ်ၼၼ်ႉၵေႃႈ ဢမ်ႇပဵၼ်ပုၼ်ႈၽွၼ်းလီၼေႃႈ။ ၵူၺ်းၼႃႇဝႃႈ ၸိူဝ်ႉၸၢတ်ႈလႆႈၵႂႃႇႁဵၼ်းႁူႉ တၢင်ႇဝၢၼ်ႈတၢင်ႇမိူင်း ဢွင်ႇၸၼ်ႉၸွမ်ပဵၼ်တွၵ်ႉတႃႇၵၼ်မႃးၼႆၸႃႉ ၸိူဝ်းၼႆႉၼေႃႈ။ ၽူႈၶႅၼ်ႇၽူႈလူင်ႉလႅၼ်ႇ ၵူၼ်းလူင်တႆးၵေႃႈ ဢဝ်တၢင်းမဵတ်ႉတႃႇတြႃး ၵဵဝ်ႇၸႃႇမႃးၶိုင်ပွင် ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေလႆႈႁဵၼ်းလိၵ်ႈႁဵၼ်းလၢႆး မၵ်းႁူမၵ်းတႃ ပိင်ႇၺႃႇၺၢၼ်ႇ တေၵႂၢင်ႈယႂ်ႇၵႂႃႇၼႃႈ။ ဢၼုမေႃးတၼႃႇသႃႇထု ၼႂ်းပၢႆးဝူၼ်ႉလႄႈ တၢင်းႁဵတ်းႁၢင်ႈသၢင်ႈပွင် ၸဝ်ႈႁဝ်းၶႃႈ ဢမ်ႇဝႃႈသင်ႇၶႃႇရႁၢၼ်းလႄႈ ၵူၼ်းလမ်ၼေႃႈ တေသွၼ်လိၵ်ႈလၢႆးပၼ် လုၵ်ႈလၢၼ်ပီႈၼွင်ႉတႆး သႃႇထု ဢၼုမေႃးတၼႃႇ ၸူမ်းသိူဝ်းၸွမ်းတႄႉတႄႉၶႃႈၼေႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉ ၸိူဝ်းၸႃႉပုၵ်ႈၸေႃႇ ၽႆးၸပ်းတဵၼ်းတႆႈ ၵူဝ်းၵႂၢႆႇတႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈၼေႃႈ။ ၵူဝ်းၵႂၢႆႇၽႆးၸပ်းတဵၼ်းတႆႈ ၼႃႈၶိင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်ႈ ထုၼ်ႈတင်းမိူင်းတႆးလႄႈ မိူင်းထႆး။ ပေႃးပဵၼ်ဝၼ်းၸၼေႇ ဝၼ်းသဝ် ၼင်ႇၼႆၵေႃႈ ႁဝ်းၶႃႈၵေႃႈ တေလႆႈထွမ်ႇယိၼ်း ၵူႈၼမ်ၵႂၢမ်းတႆးပၢၼ်ၵဝ်ႇၸွမ်းၵၼ် ၵႂၢမ်းလွင်ႈၶူင်းၼႄႇ ၵႂၢမ်းလူင်ၼႄႇ ၸိူဝ်းၼႆႉ တေလႆႈထွမ်ႇ ဝၼ်းၸၼေႇ ဝၼ်းသဝ်ၶႃႈ။ ပေႃးပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉၼႆၵေႃႈ တေလႆႈထွမ်ႇယိၼ်း ၸၢတ်ႈသႅင်တႆး တေဢဝ်ၸၢတ်ႈမႃးပျႃးၼႄပၼ်ၵၼ် ႁႂ်ႈလႆႈလူလႆႈတူၺ်း ႁႂ်ႈလႆႈထွမ်ႇလႆႈယိၼ်းၵၼ် ၵူႈတီႈၵူႈတၢင်း ဢမ်ႇဝႃႈတၢင်းႁူင်းပွႆႇသဵင် တၢင်းဢွၼ်ႊလၢႆႊ ၾဵတ်ႉပုၵ်ႉ တၢင်းယူႇထုပ်ႉ ၸႃႉၸိူဝ်းၼႆႉၼေႃႈ တီႈပီႈၼွင်ႉႁဝ်းၶႃႈ ၸွမ်းလူၸွမ်းတူၺ်း ၸွမ်းထွမ်ႇၸွမ်းယိၼ်း ၸွမ်းတိတ်းတၢမ်းၵၼ်ယူႇၼေႃႈ ထွမ်ႇယိၼ်းၸွမ်းၵၼ် ၵူႈမိူဝ်ႈၵူႈဝၼ်း။ ယဝ်ႉၵေႃႈ ပေႃးပဵၼ်ဝၼ်းတၼင်းလႃႇ တေႃႇထိုင်ဝၼ်းသွၵ်ႉၵျႃႇ ပီႈၼွင်ႉႁဝ်းၶႃႈ တေႃႇဝၼ်းၸၼ် တေႃႇထိုင်ဝၼ်းသုၵ်းၼႆၵေႃႈ တေလႆႈထွမ်ႇယိၼ်း ၵႂၢမ်းတႆးပၢၼ်မႂ်ႇ တီႈႁွင်ႉဝႆႉၵဝ်ႇၵဝ်ႇၶႃႈ ပီႈၼွင်ႉႁဝ်းၶႃႈၼေႃႈ တေလႆႈထွမ်ႇယိၼ်းၸွမ်းၵၼ် ၵႂၢမ်းၵဝ်ႇၵဝ်ႇ ၵူႈမိူဝ်ႈၵူႈဝၼ်း ၸွႆႈၵၼ်သိုပ်ႇသၢၼ်တိုဝ်းၵမ်ၶႃႈ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး ပႅၵ်ႉသမ်ႉဝႃႈ ဢမ်ႇလႆႈၵိူတ်ႇၼိူဝ်ၼႃႈလိၼ်မိူင်း ၼႃႈၼင်လိၼ်မိူင်းတႆးၼႆၵေႃႈ ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽႃႇသႃႇၽိင်ႈထုင်း တၢင်းႁၢင်ႈလီၶိူဝ်းတႆး လွင်ႈႁႆႈ လွင်ႈတိုင်ႈ လွင်ႈတႅမ်ႈ လွင်ႈႁေႃး လွင်ႈၵျွၵ်ႉ လွင်ႈၵႃႈ ပဵၼ်ပၢႆးမွၼ်းတၢင်းႁၢင်ႈလီၶွင်ၶိူဝ်းတႆးႁဝ်း ၵူၼ်း 10 ၵူၼ်း ပၢၼ် 10 ပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး ယႃႇပေလႆႈလီဝူၺ်ႇ လီၸင်းလီၸၢၼ်း လီဢိမ်ႇလီမိူဝ်ႇ တေႃႇၽိင်ႈထုင်းတၢင်းႁၢင်ႈလီပၢႆးမွၼ်းၶွင်ၶိူဝ်းတႆးႁဝ်းၼေႃႈ။ ၶႅၼ်းတေႃႈမီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉပဵၼ်ဝၼ်းၸၼေႇ ဝၼ်းသဝ် တီႈ 5 လိူၼ်ပီႈၼွင်ႉတႆးႁဝ်းၶႃႈတႄႉ တေပဵၼ်လိူၼ် 8 တုတိယလွင်ႈ 4 ၶမ်ႈ ၼႂ်းဝၼ်းမိူဝ်ႈၼႆႉၶႃႈ။ မိူဝ်ႈၼႆႉပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်ႈ ထုၼ်ႈတင်းမိူင်းတႆးလႄႈမိူင်းထႆး။ ၵူၺ်းၼႃႇဝႃႈ ပေႃးပဵၼ်လိူၼ် 8 ဢမ်ႇဝႃႈ 8 ႁူၺ်ႇလဵဝ် 2 ႁူၺ်ႇ ပထမ တုတိယ လိူၼ် 8 မႂ်ႇ 8 လွင်ႈ ၵေႃႈပွင်ႇဝႃႈ ပဵၼ်လိူၼ်မႃႉၶၢမ်ႇၶွင်ၵူၼ်း လုၵ်ႈဝၼ်းဢၢင်ႇၵႃး မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ် ႁဵတ်းႁႂ်ႈႁူပ်ႉထူပ်းၺႃး ဝၼ်းဢၢင်ႇၵႃး ပေႃးပဵၼ်လိူၼ် 8 ၼင်ႇၼႆဢႃႉ ပီႈၼွင်ႉႁဝ်းၶႃႈ တၢင်းၵျၢင်ႉၵမ်ၼပ်ႉယမ်ၶိူဝ်းတႆးႁဝ်း တေၸႃႉၵေႃႈ တၢင်းပူၵ်းတၢင်းႁဵတ်းႁႅၵ်ႈ ပဵၼ်ဝၼ်းဢွၼ်တၢင်းသုတ်း ပၢတ်ႈဢွၼ်တၢင်းသုတ်း ပိူၼ်ႈတေလႆႈၼပ်ႉတွၵ်ႇတူၺ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် ဢမ်ႇမေႃၼပ်ႉ ဢမ်ႇမေႃတွၵ်ႇ ၸွမ်းလိူၼ်လၢဝ် လိူၼ်မႂ်ႇ လိူၼ်လွင်ႈ ပိူၼ်ႈၵေႃႈတေလႆႈႁႅၼ်းဢဝ်ၵွၵ်းမွၵ်ႇ ဢုတ်ႇမွၵ်ႇ ၵႂႃႇတွင်းၵႂႃႇထၢမ် သြႃႇသမႃး ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ သြႃႇသမႃး ၸေးလေးၼႄႇ ပေႃႈၸေးလေး မႄႈၸေးလေးၼႄႇ ဢမ်ႇၼၼ် သြႃႇၸဝ်ႈႁဝ်းၶႃႈ သင်ႇၶႃႇရႁၢၼ်း ယူႇၼိူဝ်ၵၢၼ်ၼိူဝ်ၵျွင်းၼႆႉ ၵူၼ်းဝၢၼ်ႈၵူၼ်းၼႃး ပိူၼ်ႈၵေႃႈတေၵႂႃႇတွင်ႈၵႂႃႇထၢမ်ဝႃႈ လိူၼ်မႂ်ႇတေႁဵတ်းသင်လႆႈ လိူၼ်လွင်ႈတေႁဵတ်းသင်လီၶႃႈ တေပူၵ်းႁိူၼ်းၼေႃႈ လုၵ်ႈဢွၼ်ႇတေမၼ်ႈၵႅၼ်ႇၵၼ်ၼေႃႈ လုၵ်ႈဢွၼ်ႇတေသွင်မင်ႇၵလႃႇၵူပ်ႉၵူႈၶႃႈ တေၸဝ်ႈၽုၺ်ႇသႅင်ႇမႂ်ႇ တေၵႂႃႇၵႃႉမိူင်းၵႆဢေႃႈ။ လုၵ်ႈလၢင်းတေဝႃႈ ႁပ်ႉႁဵၼ်းလိၵ်ႈႁဵၼ်းလၢႆးလႆႈဝၼ်းလႂ်ၶႃႈ တေၽုၺ်ႇပၢင်လိၵ်ႈပၢင်တြႃးလႆႈဝၼ်းလႂ်ၶႃႈ။ ၸိူဝ်းၸႃႇသြႃႇသမႃး ပိူၼ်ႈမီးပိင်ႇၺႃႇၺၢၼ်ႇ ပဵၼ်ၽူႈၶႅၼ်ႇၽူႈလူင်ႉလႅၼ်ႇ ပိူၼ်ႈၵေႃႈတေၼပ်ႉတွၵ်ႇဝႃႈ လိူၼ် 8 ၼႆႉ လီငိူင်ႉဝႄႈဝၼ်းဢၢင်ႇၵႃႇလူးၼႆႉ ဢူဝ်း ဝၼ်းၼၼ်ႉမၼ်းမူၺ်ႉဢၼ်ၼၼ်ႉလူးၼၼ်ႉ ဢူဝ်း ဝၼ်းၼၼ်ႉမၼ်းပဵၼ်ဝၼ်းၽီၵိၼ်ဢၼ်ၼၼ်ႉလူးၼၼ်ႉ ဢူဝ်း ဝၼ်းၼၼ်ႉမၼ်းမူၺ်ႉလွင်ႈပိင်ႇၺႃႇၺၢၼ်ႇ ဢမ်ႇပႆႇလီႁဵတ်း ဢမ်ႇပႆႇလီၽုၺ်ႇပၢင်လိၵ်ႈ ဢမ်ႇပႆႇလီၽုၺ်ႇပၢင်တြႃး ဢမ်ႇလီၵဵဝ်ႇၸႃႉဢဝ်လုၵ်ႈလၢင်းဢၢပ်ႈႁဵၼ်းလိၵ်ႈႁဵၼ်းလၢႆး ၼၼ်ႉ လူဝ်ႇၶိူဝ်းတႆးႁဝ်း ပိူၼ်ႈတေလႆႈတွင်ႈထၢမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃး ပိူၼ်ႈၵေႃႈလႄႉၵၼ်ငိူင်ႉဝႄႈ တီႈမၼ်းပဵၼ်ဝၼ်းပႅတ်ႈ တီႈမၼ်းပဵၼ်ဝၼ်းမူၺ်ႉ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇမွင်ၵေႃႉ ဢမ်ႇမီးတီႈၼပ်ႉယမ်ၵူဝ်းၵႂၢႆႇ ဢမ်ႇမီးတီႈတွင်ႈထၢမ်တိူင်ႇပၢင် လႃႈလီႈႁဵတ်းၵႂႃႇ ၵႃႈဝႃႈၵႃႈပဵၼ် ယူႇၵႃႈဝႃႈၵႃႈပဵၼ် ၵိၼ်ၵႃႈဝႃႈၵႃႈပဵၼ် ႁဵတ်းထူၼ်ႈႁႃထူၼ်ႈ ပိင်ႇၺႃႇၺၢၼ်ႇလၵ်းလႅမ်ထူၼ်ႈ ၵူၺ်းၼႃႇဝႃႈ ႁဵတ်းၸိူင်ႉၼင်ႇႁိုဝ်ၵေႃႈယဝ်ႉ 10 ပီၵေႃႈယဝ်ႉ 20 ပီၵေႃႈယဝ်ႉ 30 ပီသမ်ႉၶႅၼ်းၼႃႇ ၵျႃႉပႅတ်ႈလၢႆလၢႆၶႃႈၼေႃႈ။ ၵႃးၼႆႉၶီႇမႃးပဵၼ် 10 လမ်းဢႃႉ ၵွပ်ႈသင်ဢႃႉ သိုဝ်ႉမႃးလမ်းတီႈၼိုင်ႈ ၵမ်ဢဝ်ၵႂႃႇၽႃႇ ပိူၼ်ႈဝႃႈ လႆႈလူႉလႆႈသုမ်းဝႃႈ မေးယူႇတႃႇသေႇဝႃႈ သိုဝ်ႉမႃးလမ်းထႅင်ႈ လမ်းၼိုင်ႈ ၶၢႆလမ်းၼၼ်ႉ သိုဝ်ႉလမ်းမႂ်ႇထႅင်ႈ ၵမ်ႉၵေႃႈၺႃးပိူၼ်ႈႁုပ်ႈသိမ်းပႅတ်ႈဝႃႈ ၼၼ်ႉဢမ်ႇၶႂ်ႈမၼ်းပဵၼ်ၶႃႈ။ ထိုင်လႆႈၽတ်းႁေႃး မဵတ်ႉတႃႇမင်ႇၵလႃႇ ပိုၼ်ၽႄႈ ၽိင်ႈထုင်းတၢင်းၵျၢင်ႉလီၵမ်လီ ၶိူဝ်းတႆးႁဝ်းယူႇ ၵူႈမိူဝ်ႈၵူႈဝၼ်း ၸေႇတၼႃႇဢမ်ႇလႆႈထၢင်ႇလဵၵ်ႉထိူမ်လူင် ဢမ်ႇလႆႈသမ်ႇ ဢမ်ႇလႆႈၵျႂႃႇ တေႃႇၸဝ်ႈလႂ်ပႃးလႂ်။ ၵူၺ်းၼႃႇဝႃႈ ၼင်ႇႁိုဝ် ၵူၼ်းတေလႆႈသိုပ်ႇၵူၼ်း မႆႉတေလႆႈသိုပ်ႇမႆႉ ၵူၼ်းတေလႆႈသိုပ်ႇၵူၼ်း ပၢၼ်တေလႆႈသိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း ဢမ်ႇလႆႈယူႇၵၢၼ်ယူႇၵျွင်း ဢမ်ႇမေႃႁေႃးလိၵ်ႈႁေႃးလၢႆး ဢမ်ႇမေႃတႅမ်ႈမေႃႁေႃး ဢမ်ႇႁူႉၽႃႇသႃႇၵႂၢမ်းပိူၼ်ႈ ၵႂၢမ်းတႆးၵေႃႈယဝ်ႉ မွင်မဵဝ်းဢမ်ႇပွင်ႇၸႂ် တၢင်းၵျၢင်ႉတၢင်းၵမ်ၵေႃႈ ဢမ်ႇပွင်ႇၸႂ် ဢမ်ႇႁူႉဢထိပ်ႉပႄႇတီႈပွင်ႇၼႆလႄႈ လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၶႃႈႁဝ်း ပေႃႈၸေးလေးပၢၼ်ၵဝ်ႇလႄႈ တပႄးတပၢၼ်း ထိုင်လႆႈၶုပ်ႉၵၢၼ်ဝၢၼ်ႈဝႆႉ ယွၼ်းဢဝ်တၢင်းၵျၢင်ႉလီၵမ်လီ ပိုၼ်ၽႄႈၽၢၵ်ႇၽင် ၽၢၵ်ႇတွၼ်ႈပၼ်ပီႈၼွင်ႉတႆး ၵူႈမိူဝ်ႈၵူႈဝၼ်းၶႃႈ။ ၼင်ႇႁိုဝ် လုၵ်ႈလၢၼ်ပီႈၼွင်ႉတႆး တၢင်းၵျၢင်ႉတၢင်းၵမ် တၢင်းၼပ်ႉယမ်ၵူဝ်းၵႂၢႆႇ ဝၢႆႇၼႃႈၵုမ်ႈၵွမ်ႈၼွမ်းဝႆႈယဝ်ႉ ၼင်ႇႁိုဝ် ဢမျၢတ်ႈၼမ်ႉတွၼ်း မၼ်းတေပေႃႇမႃးၼႂ်းတူဝ်ႁဝ်း ၼႃႈႁိူၼ်းႁဝ်း ၼႃႈၵၢၼ်ႁဝ်း တေႃႇလုၵ်ႈတေႃႇလၢင်းႁဝ်း ၸွင်ႇပဵၼ်ပုၼ်ႈၽွၼ်းလီၼေႃႈ ပီႈၼွင်ႉႁဝ်းၶႃႈ။ မၼ်းပဵၼ်ပုၼ်ႈၽွၼ်းလီၼႆလႄႈ ယွၼ်းဢဝ်ပဵၼ်ထမ်ႇမတႃႇၼ ပိင်ႇၺႃႇတႃႇၼ ပိုတ်ႇၽုၺ်ႇပၼ်သဵၼ်ႈတႃႈသၢႆတၢင်း ၵၢၵ်ႇသေႃးသဵၼ်ႈတၢင်း ၽၵ်းတူတီႈတေသိုပ်ႇႁဵတ်းၵႂႃႇ ယူႇၵႂႃႇၵိၼ်ၵႂႃႇ ဢလူဝ်းလူဝ်းလူဝ်း မၼ်းပဵၼ်မႁႃႇမဵတ်ႉတႃႇယႂ်ႇလူင်ၼႃႇၼႆလႄႈ ထိုင်လႆႈၶတ်းၸႂ်ပိုၼ်ၽႄႈပျႃးၼႄ ၵူႈမိူဝ်ႈၵူႈဝၼ်း။ ၽူႈလႆႈသျႄးၵေႃႈ လႆႈၵုသူဝ်ႇၸွမ်းၵၼ်ၼႃႇၶႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈႁဝ်းလႆႈပဵၼ်သႅင်ၾႆး ထွင်ႇပိူင်ပၼ် ၽူႈတီႈဢမ်ႇပႆႇပွင်ႇၸႂ် ၽူႈတီႈဢမ်ႇပႆႇႁူႉဝႃႈ တၢင်းၼပ်ႉယမ်လီ ဝူၼ်ႉလီ ႁဵတ်းလီ လၢတ်ႈလီ ဢၼ်ဝႃႈၼၼ်ႉ ၵၢၼ်သၢင်ႈပႃႇရမီႇ တေသၢင်ႈၸိူင်ႉၼင်ႇႁိုဝ် ၼင်ႇႁိုဝ်ႁဝ်းတေဢမ်ႇလႆႈထုၵ်ႇၺႃး ပိူၼ်ႈပႅတ်ႉ ပိူၼ်ႈလႅၼ် ပိူၼ်ႈယႃႉတဝ်ႈၵဝ်းၵိၼ်ႁဝ်းပႅတ်ႈလၢႆ ၼၼ်ႉၶႃႈယဝ်ႉၼေႃႈ။ ၼုမ်ႇႁၢႆးၸၢႆးယိင်းႁဝ်းၶႃႈ ၸိူဝ်းၸမ်ႉၽႂ်လႆႈသျႄးၵေႃႈ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇၼမ်တွၼ်း ၸွမ်းၵၼ်ယႂ်ႇယႂ်ႇၼမ်ၼမ်ၶႃႈ။ မိူဝ်ႈၼႆႉပဵၼ်ဝၼ်းမၼ်ႈဝၼ်းၵိုမ်း ဝၼ်းလီဝၼ်းမျၢတ်ႈဝၼ်းထုၼ်း တေၸႃႉလူင်းဢလၢင်းထုၼ်းလွင်ႈလႂ် ပဵၼ်ပုၼ်ႈၽွၼ်းလီၼႃႇၶႃႈ မိူဝ်ႈၼႆႉၼေႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉဢမ်ႇလီ တေၸႃႉႁဵတ်းႁၢင်ႈသၢင်ႈပွင် ၼႂ်းဝၼ်းမိူဝ်ႈၼႆႉၶႃႈ။ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈၼႃး ဢမ်ႇလီၵဵဝ်ႇၸႃးသွင်ႇၼမ်ႉၼႃး တေၸႃႉႁႅၵ်ႈထႆၼႃးသွမ်ႇၼႃး ငိူင်ႉဝႄႈၶႃႈလွင်ႈၼႆႉ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸဵမ် လီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈၼမ်ႉ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉၵုတ်ႈ ၼမ်ႉမေႃႇ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ မိူဝ်ႈၼႆႉငိူင်ႉဝႄႈၶႃႈ။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၸၢင်ႉဢေႃႈ ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ ၼႂ်းဝၼ်းမိူဝ်ႈၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၼႂ်းဝၼ်းမိူဝ်ႈၼႆႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် ဢမ်ႇပႆႇလီငိူင်ႉဝႄႈၶႃႈ။ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ။ ၵူၺ်းၼႃႇဝႃႈ မင်ႇၵလႃႇလီ မင်ႇၵလႃႇမႅၼ်ႈ တီႈလႆႈႁူပ်ႉထူပ်းထိုင်ဝၼ်းၼႆႉ ပဵၼ်ပုၼ်ႈၽွၼ်းလီ တၢင်းႁိူဝ်ႈႁိူင်းပိူင်းသႂ် ၽႃႉတီႈသႅင်ၶီႈတူၵ်းသႂ်ႇၼင်ႇပၢတ်ႈ သီႇသီႇၼႃႈမိူင်း ပဵၼ်ပုၼ်ႈၽွၼ်းလီၶႃႈ။ ပဵၼ်ဝၼ်းလွတ်ႈလႅဝ်း မီးယၢၼ်ႇသူႇၽေးၶဵၼ်ယႃႉတဝ်ႈၵဝ်ႇ တေႃႇတၢင်းတေၸႃႉႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈၶွင်ႁဝ်း ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈၶႃႈဢေႃႈ။ ၶီႈတူၵ်းသႂ်ႇၼင်ႇပၢတ်ႈ 27 ၸိုဝ်ႈဝႃႈ သမၼယၢမ်း ယၢမ်းလီလူၺ်ႈလွင်ႈသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉ ဢူဝ်း ပတ်ႉၽဵဝ်ႈတီႈၽဵဝ်ႈမူၼ်ႉမႄး ၶႅမ်ႉလီၼႃႇၶႃႈ ၵၢၼ်ၵျွင်းၼေႃႈ။ ၶႂၼ်ၽႂ်ပၢႆႈ ဢူဝ်း မိူဝ်ႈၼႆႉ ႁွင်ႉၶႂၼ် ၶႂၼ်မႃးၶႃႈ ယိင်းလႄႈၸၢႆး ၸၢႆးလႄႈယိင်းၵေႃႈယဝ်ႉၶႃႈ ၶႂၼ်ၽႂ်ပၢႆႈၼေႃႈ။ လွင်ႈၽုၵ်ႇသွမ်ႈ မိူဝ်ႈၼႆႉ ဢဝ်ယွတ်ႈဢဝ်ဝႂ် လႆႈလီၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး 16 လႅမ်ႈ လၢတ်ႈၼႂ်းတိုၵ်ႉၼႂ်းလွၵ်းပႃး တေႃႇထိုင်ပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႈၵေႃႈ တႆႈလၢတ်ႈထႅင်ႈ 16 လႅမ်ႈ ၼင်ႇႁိုဝ်လႃႇၶႃႈ ၵႃႈၶၼ်တၢၼ်ႇၽူဝ်းတီႈတေလီ မိူၼ်ၼင်ႇပီႈၼွင်ႉလမ်းပုၼ်း ပီႈၼွင်ႉမိူင်းပၢဝ်ႉ ၸူမ်းၸွမ်းၼႃႇ ပီႈၼွင်ႉတၢင်းမိူင်းၽၢင် ပီႈၼွင်ႉၵဵင်းလၢဝ် ပီႈၼွင်ႉတၢင်းမႄႈတႅမ်ႇ မႄႈလိမ်း ၸႃႉၸႄႈၼႆႉၼေႃႈ ၸူမ်းၸွမ်းပေႃႈလဵင်ႉမႄႈလဵင်ႉ ၸိူဝ်းၸႃႉလႆႈၶၢတ်ႇသူၼ်ပိူၼ်ႈၵေႃႈယဝ်ႉ လႆႈၵႂႃႇမဝ်ႁဵတ်းၵေႃႈယဝ်ႉ လႆႈၵႂႃႇသိုဝ်ႉၵေႃႈယဝ်ႉ ၼႂ်းသူၼ်မၢၵ်ႇၶေႃႉလိင်းလမ်းယႆပိူၼ်ႈ ပီၼႆႉ ၶႅမ်ႉၼႃႇၶႃႈ လႃႇၶႃႈ ၵႃႈၶၼ်တၢၼ်ႇၽူဝ်း ပိူၼ်ႈႁဵတ်းႁဝ်းႁဵတ်းပေႃးၸေးလေး ပိူၼ်ႈၵူဝ်းၵႂၢႆႇႁဝ်းၵူဝ်းၵႂၢႆႇပေႃးၸေးလေး ႁဝ်းတေတေၸႃႉသႂ်ႇၽုၼ်ႇသႂ်ႇၽုၺ် တေၸႃႉဝဵၵ်ႈၸွၼ်ႉ ၼႂ်းၼႃႈလိၼ်တီႈႁဝ်းၵႂႃႇၶၢတ်ႇသူၼ်ပိူၼ်ႈ တဵၼ်းႁွမ်ၸဝ်ႈၶုၼ်သိၵျႃး တႆႈတႃႇသေႇ ၵမ်းဝၼ်းတၢင်းပိူၼ်ႈထၢင်ႇလဵၵ်ႉႁဝ်းပေႃးၸေးလေး ၵူၼ်းငိူဝ်ႈၵူၺ်း မႃးတႆႈတဵၼ်း မႃးတိူင်ႇမႃးၵၢဝ်ႇ ဢီႈသင်ၵေႃႈဢမ်ႇႁဵတ်း ဢူဝ်း မိူဝ်ႈလဵဝ်ၼႆႉ သမ်ႉမႃးၶွႆႁဝ်းဝႃႈပေႃးၸေးလေး ၼၼ်ႉလူး ၵူၼ်းႁဝ်းပီႈၼွင်ႉႁဝ်းၶႃႈ ပေႃးၺႃးပိူၼ်ႈမႃးၼႄမႃးဝႃႈ ပေႃးတၢင်းယိူၼ်ႉၵၼ်ႁဝ်းဢမ်ႇသုင်ၼႆ ႁဝ်းၵေႃႈတေပိူင်ႈၵႂႃႇၸွမ်းပိူၼ်ႈ ႁဝ်းၵေႃႈတေဢမ်ႇႁဵတ်း ၵူၺ်းၼႃႇဝႃႈ ၸိူဝ်းၸႃႉပိူၼ်ႈမီးတၢင်းသတ်ႉထႃး ၸေႇတၼႃႇၸိူမ်း ပီႈၼွင်ႉၸွမ်တွင်း သၼ်ပႃႇတွင်း ၸႃႉၸိူဝ်းၼႆႉ ပီႈၼွင်ႉလမ်းပုၼ်း ပီႈၼွင်ႉတၢင်းဝၢၼ်ႈႁူင်ႇ ၸႃႉၸိူဝ်းၼႆႉ ပွင်ႇၸႂ်လီလူး ပီၼႆႉၵေႃႈလႆႈယိပ်းငိုၼ်းႁူဝ်သႅၼ်ထႅင်ႈယဝ်ႉ ၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ယုမ်ႇယမ်တႄႉ ၼပ်ႉယမ်တႄႉ လႄႈလႂ်ပၢတ်ႈလႂ်ၵေႃႈ ၵႂႃႇၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉမႃးၵူဝ်းၵႂၢႆႇတႆႈ ငဝ်းလိူၼ်ၵၢင်လိူၼ်ပၢႆလိူၼ် လိူၼ်မူၼ်းလိူၼ်လပ်း ၵၢတ်ႇၵျႃႇ ၸွင်ႇႁၼ်ၶႃႈၼႆႉ ၼၢမ်ႇၵၢမ်ႇၵဵဝ်ႇၸတႃႇပႅၵ်ႉသမ်ႉဝႃႈ ဝၼ်းမိူဝ်ႈၼၼ်ႉ မိူဝ်ႈတိုၵ်ႉၵူဝ်းၵႂၢႆႇတႆႈ ဢမ်ႇပႆႇလႆႈႁၼ်ငိုၼ်းသွင် ငိုၼ်းသႅၼ် ငိုၼ်းလၢၼ်ႉ ၵူၺ်းၼႃႇဝႃႈ ၼၢမ်ႇၵၢမ်ႇၵဵဝ်ႇၸတႃႇၼၼ်ႉ တီႈမၼ်းဝဝ်းမၼ်းမွင် လပ်းသိင်ႇၽိတ်းယူႇ မိူဝ်ႈလဵဝ်မၼ်းႁိူဝ်ႈႁိူင်းပိူင်းသႂ်ၶိုၼ်ႈမႃး ႁူပ်ႉထူပ်းၺႃးငိုၼ်းသွင် ငိုၼ်းသႅၼ် ငိုၼ်းလၢၼ်ႉၵၼ်ၵေႃႈ ၸူမ်းၸွမ်းၶႃႈ လုၵ်ႈလၢၼ်ပီႈၼွင်ႉတႆး ပေႃးဢမ်ႇၵိၼ်ဝူၺ်ႇၸၢႆႇဝူၺ်ႇ ပေႃးဢမ်ႇၶဝ်ႈပၢင်တေႃႇပၢင်လွင်း ပေႃးဢမ်ႇမိူၵ်ႈဢမ်ႇလိူင်ႇ ပေႃးဢမ်ႇယူႇၼႂ်းၵမ်ႇၽႃႇၼႃႈယႂ်ႇတႃလူင်တႄႉ ၵိၼ်တေႃႇၸူဝ်ႈၵေႃႈဢမ်ႇသဵင်ႈဢဝ်ၶႃႈ မွင်ၵေႃႉ ပီႈၼွင်ႉႁဝ်းၶႃႈၼေႃႈ တၢင်းလမ်းပုၼ်း ၸူမ်းၸွမ်းၶႃႈ ပီၼႆႉ လႃႇၶႃႈၵႃႈၶၼ်တၢၼ်ႇၽူဝ်း ၶႅမ်ႉလီၼႃႇ ၸူမ်းသိူဝ်းၸွမ်း ယႂ်ႇယႂ်ႇၼမ်ၼမ် ၸွင်ႇႁၼ်ၶႃႈ မွင်ပွၵ်ႈ ၽူႈပဵၼ်ယၢၼ်ႇသူႇႁဝ်း ၽူႈႁဵတ်းဝူတ်ႈႁဵတ်းၵၢမ်ႇၵဝ်ႇႁဝ်း ႁၼ်ႁဝ်းႁဵတ်း မိူဝ်ႈႁဝ်းတိုၵ်ႉတေႁဵတ်း ထၢင်ႇလဵၵ်ႉတေႃႇႁဝ်းၼႄႇ ယႃႉတဝ်ၵဝ်းႁဝ်းၼႄႇ ဢမ်ႇႁႂ်ႈႁဝ်းလႆႈႁူပ်ႉထူပ်းထိုၵ်ႇ ဢမ်ႇႁႂ်ႈၼၢမ်ႇၵၢမ်ႇၵဵဝ်ႇၸတႃႇႁဝ်းလႆႈႁိူဝ်ႈႁိူင်းပိူင်းသႂ် မွင်ၵေႃႉၸႂ်ၽိတ်းၸႂ်ပိူင်ႈၵႂႃႇၸွမ်းပိူၼ်ႈ ပိူၼ်ႈပေႃးၶီႇႁိူဝ်းမိၼ် ၵိၼ်ၶဝ်ႈၼႂ်ၵၢင် ၵိၼ်ၶဝ်ႈၼႂ်တီႈၵဵင်းမႆႇ ၵႂႃႇၵိၼ်ၶဝ်ႈဝၼ်းမိူင်းၵွၵ်ႇ ၵိၼ်ၶဝ်ႈၼႂ်မိူင်းၵွၵ်ႇ ၵႂႃႇၵိၼ်ၶဝ်ႈၶမ်းမိူင်း ၵျႃႇပၢၼ်ႇပေႃးလႆႈယဝ်ႉ တိုၵ်ႉႁႃမႃးတႆႈတဵၼ်းတႆႈဢၢင်ႈ ၸွင်ႇႁၼ်ၶႃႈ ဢၼ်ၼၼ်ႉပုၼ်ႈပိူၼ်ႈ ပီႈၼွင်ႉႁဝ်းၶႃႈ ၵူၺ်းၼႃႇ တႃႇဝုၼ်ႇပုၼ်ႈၽွၼ်း ၸိူဝ်ႉၶိူဝ်းတႆးႁဝ်း ႁဝ်းၼပ်ႉယမ်ၵူဝ်းၵႂၢႆး ႁိူဝ်းမိၼ်ဢွၼ်တၢင်း တီႈမၼ်းတေမိၼ်လႆႈ မၼ်းလုၵ်ႉတီႈလႂ်မႃး ပီႈၼွင်ႉႁဝ်းၶႃႈ။ ဢွၼ်တၢင်းတီႈပိူၼ်ႈတေဢဝ်မိၼ်ယူႇၼိူဝ်ၵၢင်ႁၢဝ် လူတ်ႉလႃးၵႃးၶီႇ ဢွၼ်တၢင်းတီႈပိူၼ်ႈဢဝ်မႃးႁေႃႈယူႇၼႂ်းၵိဝ်ႇၼႂ်းသဵၼ်ႈတၢင်း တေလႆႈဢွၵ်ႇမႃးၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်း ဢဝ်ၵႂႃႇႁႃသြႃႇသမႃး ၽူႈၶႅၼ်ႇၽူႈလူင်ႉလႅၼ်ႇ လႆႈမဵတ်ႉတႃႇမင်ႇၵလႃႇ ၽွၵ်ႈၽႅတ်ႈ ၼမ်ႉမင်ႇၵလႃႇပၼ် ၼမ်ႉမၢၵ်ႇၶွၼ်မၢၵ်ႇႁၢၼ်ပၼ် ဢဝ်ဢၼ်ၼႆႉပေႃႉၸုမ်ႈပၼ်သေလႄႈ ၸွင်ႇၵွႆႈဢဝ်မႃးႁေႃႈလႆႈ လွတ်ႈၽေးလွတ်ႈလၢင်း။ ၵေႃႉလႂ်ဢမ်ႇလႆႈႁဵတ်း ဢမ်ႇယုမ်ႇယမ် ဢမ်ႇႁဵတ်းၸွမ်းပိူၼ်ႈ ပဵၼ်ဢၼ်လူႉဢၼ်သုမ်း ပီႈၼွင်ႉႁဝ်းၶႃႈ တူၺ်းဢဝ်ၶႃႈ။ ဢၼ်ၼႆႉဢမ်ႇလႆႈဝႃႈႁင်းၽႂ် ပေႃးၸိူင်ႉၼင်ႇၼၼ် ၸိူဝ်းၸႃႉတိုၵ်ႉလႆႈမႃးထွမ်ႇယိၼ်း ၸိူဝ်းၸႃႉတိုၵ်ႉၶႂ်ႈၵူဝ်းၵႂၢႆး ၸိူဝ်းၸႃႉတိုၵ်ႉလႆႈမႃးပုၵ်ႈၸေႃႇၵူဝ်းၵႂၢႆးၶွင်တႄႉတႄႉ ယႃႇၸႂ်လဵၵ်ႉၶေႃးၶူမ်သေလႄႈ မၵ်းမၼ်ႈယိူင်းမၢႆႁဝ်းယူႇတီႈလႂ် ႁႂ်ႈႁဝ်းၶႃႈမီးယိူင်းမၢႆၶွင်ႁဝ်းဝႆႉသေလႄႈ ႁဵတ်းၵႂႃႇယူႇၵႂႃႇၵိၼ်ၵႂႃႇ ဝၼ်းလီဝၼ်းမျၢတ်ႈဝၼ်းထုၼ်း ဝၼ်းတီႈႁဝ်းမီးဢလၢင်းတႃႇတီႈတေၵႂႃႇၽိတ်ႈပၢင်းပုၵ်ႈၸေႃႇ ၶွင်တႄႉတႄႉမႃးၵူဝ်းၵႂၢႆးတႆႈ ယႃႇၸႂ်လဵၵ်ႉၶေႃးၶူမ်ၶႃႈ။ ပႅၵ်ႉသမ်ႉဝႃႈ ယၢၼ်ႇသူႇၽေးၶဵၼ်ၼႄႇ ဝေႇၼေႇယသတ်ႉတဝႃႇ ၽူႈႁဵတ်းဝူတ်ႈႁဵတ်းၵၢမ်ႇမႃးသၢၼ်ၶတ်းတၢၼ်ႇလႂ် ပေႃးၸႂ်ႁဝ်းဢမ်ႇပိူင်ႈ ဝၼ်းၼိုင်ႈၸဝ်ႉၸဝ်ႉႁဝ်းတၵ်းတေလႆႈ မိူၼ်ၼင်ႇပီႈၼွင်ႉလမ်းပုၼ်း ပီႈၼွင်ႉမိူင်းပၢဝ်ႉ ပီႈၼွင်ႉတၢင်းမႄႈလိမ်းမႄႈတႅင် ပီႈၼွင်ႉၵဵင်းလၢဝ် တီႈလႆႈယိပ်းငိုၼ်းသွင်ငိုၼ်းသႅၼ်ၵၼ်ပီၼႆႉ ပီႈၼွင်ႉႁဝ်းၶႃႈ ၸူမ်းသိူဝ်းၸွမ်းၼေႃႈ မေႃၵိၼ်မေႃၸၢႆႇမေႃလုမ်းလႃးၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃးဝၼ်းမိူဝ်ႈၼႆႉ ပဵၼ်ဝၼ်းလတ်းလိတ်ႉတႃႇတိတ်ႉထိၶႃႈ တေၸႃႉႁဵတ်းႁႆႈႁဵတ်းသူၼ် ႁဵတ်းၵိဝ်ႇႁဵတ်းတၢင်းဝႃႈ ၸႃႉၸိူဝ်းၼႆႉ ဢၢပ်ႇလိူၼ်လုၵ်ႈဢွၼ်ႇဝႃႈ ၸႃႉၸိူဝ်းၼႆႉ ၶႅမ်ႉလီၼႃႇ ပဵၼ်ဝၼ်းသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ ပဵၼ်ဝၼ်း ၵုင်ႇယႂ်ႇပႃး သၢႆးၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် မိူဝ်ႈၼႆႉ လႆႈလီၶႃႈ။ ၸိူဝ်ႉၸၢတ်ႈတေႃႇ ပီႈၸေးၶဝ် ႁိူၼ်းၶဝ်ယေးၵေႃႈ ဢမ်ႇဝႃႈပဵၼ်သႅင်ပဵၼ်ၶမ်း ဢမ်ႇဝႃႈလူတ်ႉလႃးၵႃးၶီႇ ပေႃးပဵၼ်လူတ်ႉလႃးၵႃးၶီႇ ဝၢႆႇၵွၵ်းႁူဝ်ၶဝ် ယႃႇပေသုတ်ႇၵွင်လင်ၶဝ်။ ၼႂ်းဝၼ်းမိူဝ်ႈၼႆႉ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း တင်းမိူင်းတႆးလႄႈမိူင်းထႆးၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈၵႂႃႇပူႇၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇဝဵင်းၵဵင်းမႆႇၼေႃႈ လႆႈၵႂႃႇပူႇၸေႃႇၵၼ် တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်ႈမႆႉယွင်ႈၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ၼၼ်ႉၶႃႈ။ ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်။ ယႃႇပေၶဝ်ႈၵႂႃႇတၢင်းၼႂ်းပုၼ်ႉ တၢင်းၼႂ်းပုၼ်ႉ တႃႇဝုၼ်ႇပုၼ်ႈၽွၼ်းႁဝ်း တေပႃးပီႈပႃးၼွင်ႉ ပေႃႈမႄႈယႃႇတိၵႃႇ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ၶဝ်ႈၵႂႃႇပေႃႉထၢတ်ႈပုင်ႇ ၵိုၵ်းဝႆႉပဵၼ်တီႈမၢႆတွင်းဝႃႈ ၵဝ်ပဵၼ်ၵူၼ်းၸၢတ်ႈၼိုင်ႈပၢၼ်ၼိုင်ႈ ပွၵ်ႈၼိုင်ႈ လႆႈမႃးလႄႇဝဵင်းၵဵင်းမႆႇ လႆႈၵႂႃႇပေႃႉထၢတ်ႈပုင်ႇၵိုၵ်းဝႆႉ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် တီႈတႄႇငဝ်ႈဝဵင်းၵဵင်းမႆႇ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ တီႈၼၼ်ႈ ပိူၼ်ႈဝႆႉၵႂႃႇပေႃႉထၢတ်ႈပုင်ႇၼေႃႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ယူႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၸပ်းတၢင်းလူင်ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႈ ပူႇၸေႃႇလႆႈတီႈလဵဝ်ၶႃႈ တီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းလွႆဢိၼ်းထၼူၼ်းဢေႃႈ။ ယဝ်ႉၵေႃႈ တၢင်းမႄႈဝၢင်း ၸွမ်တွင်း သၼ်ပႃႇတွင်ႇ ပူႇၸေႃႇၵူဝ်းၵႆႇ ၶွင်တႄႉတႄႉ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈၵျွင်းဝတ်ႉၽြႃးသီၸွမ်တွင်း ၼွၵ်ႈဝၢင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းလွႆတဝ်ႇ တၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ ၸူမ်းၸွမ်း ပေႃႈလဵင်ႉမႄႈလဵင်ႉ တၢင်းလွႆဢိၼ်းထၼူၼ်းၼေႃႈ။ ပေႃႈၸေးလေး ၵမ်းဝၼ်း တၢင်းတႆးၵေႃႉတႆးသေ ပိူၼ်ႈႁတ်းလူင်းဢလၢင်းထုၼ်းၶႃႈ။ ၵူၺ်းၼႃႇ ႁဝ်းတႄႉ မၼ်ႈၸႂ်ဝႃႈ တွင်ႈထၢမ်ပေႃႈၸေးလေးတႃႇသေႇ တေၽုၵ်ႇသွမ်ႈမွၵ်ႇ တေလူင်းၵႃႈႁိုဝ်ၵႃႈႁိုဝ် လူင်းဝၼ်းႁႅင်းလီ သႂ်ႇၽုၼ်ႇသႂ်ႇပုၺ်မိူဝ်ႈလႂ်။ ဢဝ် ပီၼႆႉ ဢမ်ႇပေႃးၶၢႆ ပေႃႈၸေးလေး ဢလူဝ်းလူဝ်း လႆႈၸွႆႈဢဝ်ၶွင်ပီႈၶွင်ၼွင်ႉ မႃးၸွႆႈၶၢႆပၼ်ၶဝ်ၶႃႈ။ ၶဝ်ဢမ်ႇၵူဝ်းၵၢႆႇလူး ႁဝ်းၵူဝ်းၵၢႆႇတႃႇသေႇ ႁဝ်းတႆႈတႃႇသေႇ ၼၼ်ႉၼႃႇ မွၵ်ႇမႆႉပိူၼ်ႈဢမ်ႇပေႃးၶၢႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ တီႈပိူၼ်ႈႁဵတ်း ဢမ်ႇၸႂ်ႈဢေႇဢေႇ ပီႈၼွင်ႉႁဝ်းၶႃႈ။ တၢၼ်ႇႁူၺ်ႈလွႆလူင် ႁူၺ်ႈၼိုင်ႈဢႃႉ ပိူၼ်ႈႁဵတ်းတီႈလွႆဢိၼ်းထၼူၼ်း ပိူၼ်ႈမီးပီႈပီႈၼွင်ႉၼွင်ႉထႅင်ႈ ပီႈပီႈၼွင်ႉၼွင်ႉပိူၼ်ႈ ဢမ်ႇလႆႈၶၢႆ ၵူၺ်းၼႃႇဝႃႈ ပိူၼ်ႈလႆႈၶၢႆ ဢဝ်မႃးၶၢႆပၼ်ၼႂ်းဝဵင်းၵဵင်းမႆႇ ပေႃးဢမ်ႇပေႃး ပီႈၼွင်ႉႁဝ်းၶႃႈ ပီၼႆႉ ၽွင်းယၢမ်းၶဝ်ဝႃႈ ၸူမ်းၸွမ်းၶႃႈ ပေႃႈလဵင်ႉမႄႈလဵင်ႉ ၶတ်းၸႂ်ၼေႃႈ။ ၽူဝ်လႄႈမေး မေးလႄႈၽူဝ် တုၵ်ႉၶၵေႃႈႁူမ်ႈၶီ မီးၵေႃႈႁူမ်ႈၸၢမ်ႇ ဢမ်ႇၸႂ်ႈလႆႈဝႃႈ လႆႈငိုၼ်းၶမ်း ႁူဝ်သွင်း ႁူဝ်သႅၼ် ႁူဝ်လၢၼ်ႉမႃး ၵဝ်ႁုပ်ႈဢဝ်ငိုၼ်း သိမ်း သိမ်းဢဝ်ပႅတ်ႈငိုၼ်းၶမ်း လၵ်ႉပၢႆႈပႅတ်ႈလုၵ်ႈပႅတ်ႈမေး လၵ်ႉပၢႆႈပႅတ်ႈလုၵ်ႈပႅတ်ႈၽူဝ် ယႃႇပေႁဵတ်း ပီႈၼွင်ႉႁဝ်းၶႃႈ။ မၼ်းပဵၼ်ပုၼ်ႈၽွၼ်းလီ ငိုၼ်းၶမ်းၸႂ်ႉလႆႈ ၼႂ်းမိူဝ်ႈႁဝ်းတိုၵ်ႉပဵၼ်ၵူၼ်း ၼႂ်းပၢၼ်ၵူၼ်းၵႃႈၼၼ်ႉၵူၺ်း။ ၵုသူဝ်ႇလႄႈဢၵုသူဝ်ႇ တေၸပ်းတူဝ်ႁဝ်း ၸၢတ်ႈၼႆႉလႄႈၸၢတ်ႈၼႃႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ မွင်ၵေႃႉ ၸွင်ႇႁၼ်ၶႃႈ မၢပ်ႇမႂ်း ငိတ်းဢဝ်ၶွင်ပိူၼ်ႈ လၵ်ႉဢဝ်ၶွင်ပိူၼ်ႈ ပၢႆႈပႅတ်ႈ ၵမ်းလိုၼ်းသုတ်း ပဵၼ်ၼင်ႇႁိုဝ်လႃႇ။ ၵေႃႉတူဝ်ႁဝ်းၼၼ်ႉၼႃႇ ၵေႃႉတီႈႁဵတ်းၼၼ်ႉၼႃႇ တေလႆႈတူၵ်းတၢင်းယၢပ်ႇတၢင်းၵိၼ်း ၶၢၼ်ၸႂ်မိူဝ်ႈထဝ်ႈမႃး။ ၼၼ်ႉၼႃႇ ၵူၼ်းမီးဝူတ်ႈၵၢမ်ႇၼႃၼႆႉ မၼ်းၶၢၼ်ၼႃႇ ပီႈၼွင်ႉႁဝ်းၶႃႈ ၶၢၼ်ၸႂ်ၼႃႇ။ တၢႆၵေႃႈဢမ်ႇတၢႆ ပီႈၼွင်ႉႁဝ်းၶႃႈၼေႃႈ၊ တေပဵၼ်ၵေႃႈဢမ်ႇပဵၼ် တေၶျၢမ်းသႃႇၵေႃႈဢမ်ႇၶျၢမ်းသႃႇ။ ၼၼ်ႉၵွပ်ႈပိူဝ်ႈဝူတ်ႈၵၢမ်ႇ မွင်ပွၵ်ႈ မိူဝ်ႈၸၢတ်ႈပူၼ်ႉမႃးၼႆႉ မိူဝ်ႈႁဝ်းၵေႃႉလဵၵ်ႉၼႆႉ ႁဝ်းလႆႈၽိတ်းလႆႈပိူင်ႈ လႆႈႁိုင်လႆႈၵိူင်း ၼႂ်းၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ။ မွင်ၵွၵ်ႈ ႁဝ်းတေမႃးၸႅတ်ႈၸေးဢဝ်ၵေႃႉလဵဝ် ဢဝ်ၶိူင်ႈၸၢၵ်ႈၸႅတ်ႈၸေး ၵေႃႈဢမ်ႇႁူပ်ႉထူပ်းၶႃႈဝႃႈ ပဵၼ်ယေႃးၵႃႇဢီႈသင်။ ၵူၺ်းၼႃႇဝႃႈ ၵၢၼ်ပဵၼ်သြႃႇသမႃး သၢႆၵျၢင်ႉလီၵမ်လီ ပိူၼ်ႈၵေႃႈတေလႆႈၼပ်ႉတွၵ်ႇ ၵိူတ်ႇတူၵ်းၽၢၵ်ႇမိူဝ်ႈလႂ် ဝၼ်းတီႈၵႃႈႁိုဝ် ၶိင်ႇၼႃႇလီႇမွင်းယၢမ်းၵႃႈႁိုဝ်။ ႁူဝ်း ၵူၼ်းၵေႃႉၼႆႉ မၼ်းမိူၵ်ႈမၼ်းလိူင်ႇလူးၼႆ ပေႉၵိၼ်ပေႃႈၵိၼ်မႄႈလူးၼႆ တေလႆႈယွၼ်းၵၼ်ႇတေႃးတေႃႇပေႃႈတေႃႇမႄႈၼႆ တေလႆႈယွၼ်းၵၼ်ႇတေႃးတေႃႇၽီၸဝ်ႈဝၢၼ်ႈၸဝ်ႈမိူင်းၼႆ တေလႆႈယွၼ်းၵၼ်ႇတေႃးတေႃႇ ၽီပႂ်ႉသႃႇသၼႃႇ 5000 ပီမိူင်းၼႆ ၼၼ်ႉၶႃႈယဝ်ႉ။ သြႃႇသမႃး တေလႆႈၸီႉၼႄပၼ်သဵၼ်ႈတၢင်း ပေႃးၸိူင်ႉၼင်ႇၼၼ် ယွၼ်းပၼ်ယုၼ်ႇပၼ်ႁႅင်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း ၵူႈၼႃႈႁိူၼ်းတႃယေး တၢင်းၶတ်းၸႂ်တိုၵ်းတေတၢင်းဢၼ်ဝႃႈၼၼ်ႉ ႁႂ်ႈၸဵဝ်းလႆႈၵႂႃႇထိုင်ယိူင်းမၢႆၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၼေႃႈ။ မႄႈလိမ်းမႄႈတႅင်ၶႃႈ ၼႆႉၸပ်းလႅၼ်လိၼ်မႄႈတႅင်ၵဵင်းလၢဝ် ပူႇၸေႃႇၵူဝ်းၵႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈႁိူၼ်းပေႃႈလဵင်ႉတွင် တီႈဝၢၼ်ႈၵျေႃႇလဵင်ႉ ၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိူၼ်ႇမႄႈငတ်ႉ ယဝ်ႉၵေႃႈ တေၵႂႃႇၺႃးတၢင်းၽႄ တီႈၾႆးလႅင်ၽႅပ်ႉမႅပ်ႉ တီႈၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႉၵႂႃႇဢိတ်းလဵဝ် ယူႇၽၢႆႇၶႂႃမိုဝ်း တီႈမီးသဝ်လဵၵ်းႁူင်းပွႆႇသဵင်ၶိုၼ်ႈသုင်သုင်ၼၼ်ႉၶႃႈ။ ပူႇၸေႃႇတီႈၼၼ်ႈ တီႈႁိူၼ်းပေႃႈလဵင်ႉတွင်ဢေႃႈ။ မိူဝ်ႈၼႆႉပဵၼ်ဝၼ်းၸၼေႇ ဝၼ်းသဝ်ၼႆလႄႈ ယွၼ်းလေႃႇမုၼ်တူၼ်ၸႂ်ၵၼ် ၵဵဝ်ႇလူၺ်ႈလွင်ႈမႄႈထႅင်ႈပုၵ်ႈၼိုင်ႈၶႃႈၼေႃႈ။ ၼမ်ၵႂၢမ်းၶွင်ပေႃႈထဝ်ႈလွၼ်ႉမွၼ်ႇ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈလဵဝ်ပိူၼ်ႈယူႇတၢင်းဝဵင်းႁႅင်ၶႃႈၼေႃႈ။ လေႃႇမုၼ်တူၼ်ၸႂ်ပၼ်ၶႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈ ႁဝ်းပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ဢေႃႈ မႅၼ်ႈၼႄႇ ၸွမ်းၼင်ႇၶႃႈလုၵ်ႈလႆႈၽၢတ်ႇလႆႈယၢၼ်မႄႈၶႃႈမႃးယဝ်ႉၼႆ ၽွင်းယၢမ်းတေႃႈလဵဝ်ၼႆႉၼႆ ၶႃႈလုၵ်ႈၶဝ် ၸင်ႇလႆႈမီးၶေႃႈၵႂၢမ်းတွၼ်ႈထိုင်မႄႈၶႃႈ မီးၼင်ႇၼႆၶႃႈဢေႃႈ။ ၶႃႈလူဝ်ႇယၢၼ်ၵႆပႆၼီႈ ပီႈႁိုင်ၸႂ် ထိုင်သူးတွၼ်းမွၼ်း ၸွမ်ၵျေးၸူး ပေႃႈလေႃးမႄႈၵူၼ်း ထဝ်ႈၵုင်ႇယႂ်ႇ ၸဝ်ႈတင်းသွင် ၽွင်းမိူဝ်ႈဢၼ်မီးႁဝ်းလႆႈယိၼ်း မႅၼ်ႈသဵင်ၶေႃႈၵႂၢမ်း လုၵ်ႈၸၢႆးၼႆႉ ၵဝ်လူဝ်ႇယွၼ်း ႁႂ်ႈပေႃးလႆႈတၢင်းၶဝ်ႈပၢၼ် မွၵ်ႇယွၼ်းဝႆႈသႃႇထု။ ပိၵ်ႉသမ်ႉတူဝ်ဢွၼ်ႇလုၵ်ႈ ဢမ်ႇလႆႈသူတဝ်ႈ ပႆႇလႆႈၶဝ်ႈဝၢၼ်ႈမိူဝ်းပွင်ထွင် ၶွပ်ႈၶိုၼ်းသူ ၼႆၵေႃႈ တူဝ်လုၵ်ႈဢူႈၸႃႉ ယွၼ်းၵၼ်တေႃႇဝႆႈပူႇၸေႃႇ ၼေႃႇသွင်ပေႃႈလွင်ႈၼႄၵူၼ်းထဝ်ႈ ၸဝ်ႈၶႂၢင်ပွႆႇပၼ် ႁႂ်ႈတူဝ်လုၵ်ႈပေႃးလွတ်ႈၽေးၶဵင်ႇၶႃႈတႃႉၼေႃႈ။ ဢူဝ်ႈ မႄႈဢိူၺ်း မိူဝ်ႈၽွင်းၶႃႈလုၵ်ႈၸၢႆးလႆႈၽၢတ်ႇယၢၼ်မႄႈႁဝ်းၶႃႈမႃးၼၼ်ႉ 10 ပီၵေႃႈဢမ်ႇၵႃး 30 ပီၵေႃႈပူၼ်ႉမႃးယဝ်ႉ။ တႃႇႁဝ်းၶႃႈမႄႈလုၵ်ႈတေလႆႈယူႇလူၺ်ႈၵၼ်ၼၼ်ႉတႄႉ ပေႃးယင်းဢူႈသိပ်ႇႁဝ်းၶႃႈယင်းမီးယူႇပေႃးၼႆ ႁဵတ်းႁိုဝ်ၵေႃႈ မၼ်းတေပႄႉၵိၼ်ၼိူဝ်ႁဝ်းၶႃႈမႄႈလုၵ်ႈယူႇၶႃႈမႄႈ။ ၶိုဝ်းၶႃႈလုၵ်ႈပႆႇလႆႈႁွတ်ႈထိုင်မႄႈႁဝ်းၶႃႈၼႆႉ ၶႃႈလုၵ်ႈႁဝ်းၶဝ် ၶႃႈလႆႈဢဝ်ၶေႃႈၵႂၢမ်းဢၼ်ၼႆႉ တၢင်ႇၶူင်ႇမွၵ်ႇသေ ယွၼ်းၵၼ်တေႃႇမႄႈႁဝ်းၶႃႈ ႁႂ်ႈပေႃးလွတ်ႈၽေးလွတ်ႈလၢၼ်ႇသေၵမ်း။ သူၼ်ႇၶႃႈလုၵ်ႈပႆႇလႆႈႁွတ်ႈထိုင်မႄႈႁဝ်းၶႃႈၼႆႉ ၶႃႈလုၵ်ႈတေယူႇသေတီႈၵႆ သူးတွင်းပၼ်မႄႈႁဝ်းၶႃႈ ႁႂ်ႈလွတ်ႈၽေးလွတ်ႈလၢၼ်ႇသေၵမ်းၶႃႈမႄႈဢိူၺ်း။ သူၼ်ႇၶႃႈလုၵ်ႈပႆႇလႆႈၶိုၼ်းမႃးပွင်ႇထွင်ႇသူ လုၵ်ႈယူႇတီႈၵႆၼႆႉ ယွၼ်းသူးတွင်းမႃးတိူင်ႇပၼ်မႄႈႁဝ်းၶဝ်။ ၽီသဝၼ်ၸဝ်ႈမိူင်းဢၢႆႈၸွမ်း ၵုမ်းထိုင်ပေႃႈလွင်ႈမႄႈၵူၼ်းထဝ်ႈၵဝ်ၶႃႈ ထိုင်ႁႂ်ႈပေႃးလႆႈၶႅမ်ႉလႆႈၶႃႈၵၼ်ၸိုၼ်ႈယဵၼ်ဢေႇ။ မိူဝ်ႈၶႃႈလုၵ်ႈလႆႈလူႇ ပူႇၸႃႇၵၢၼ်တႃႇၵုသူဝ်ႇ တူဝ်ၵူဝ်လုၵ်ႈယၢတ်ႇၼမ်ၼႆၵေႃႈ ယွၼ်းသူးတွင်းမႅင်ႇထိုင်ဝတ်ႉပေႃးၸေး။ ၽေးလွင်ႈသင်ၵေႃႈ ၸိုင်ႁႂ်ႈၵၢင်ႉ ၵေႃႉၵဝ်ၶႃႈပဵၼ်လုၵ်ႈလၢင်းၵေႃႈ ယူႇၸိုၼ်ႈၶႅင်ၶႃႈ ယႃႇၸႂ်လဵၵ်ႉ သွၼ်လုၵ်ႈၸၢႆးမႅဝ်းလႆႈၵၢင်ႉယၢၼ်ၶႃႈၼႃႈၼေႃႈ။ ၸူမ်းတႄႉတႄႉၶႃႈ ၵုင်ႇၵွမ်ႇၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်း ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး။ ဢူဝ်း ပီႈၼွင်ႉတၢင်းမိူင်းငၢႆး ပီႈၼွင်ႉတၢင်းဝဵင်းႁႅင် ဢူဝ်း ႁဝ်းၵေႃႈပေႃးၸႂ်လဵၵ်ႉၵၼ်ၼေႃႈ။ တၢင်းၼႆႉ ပိူၼ်ႈပေႃးဢမ်ႇတူင်ႉတၵ်ႉတွင်ႈထၢမ် မွၵ်ႇလၢတ်ႈသေဢိတ်း။ တၢင်းၼႆႉ ႁဝ်းတႆႈလၢတ်ႈ သူၼ်မၢၵ်ႇၸွၵ်း ပေႃႈၸေးလေး ပီႈၼွင်ႉမိူင်းၽၢင်ပႃးၼေႃႈ။ ၵၼ်တေႃႇတေႃႇၶႃႈ ပီႈၼွင်ႉတၢင်းလွႆၸၢင်ႉ လွႆဝႃႇဝီး ပေႃႈလဵင်ႉမႄႈလဵင်ႉ သူၼ်ၼဵင်ႈၵၼ်ၶႃႈ သူၼ်ၵႃႈၽီၵၼ်ၶႃႈ ဢၼုမေႃးတၼႃႇ သႃႇထုၼေႃႈ။ တေဢမ်ႇပႆႇလႆႈမွၵ်ႇလၢတ်ႈထိုင်ၵေႃႈ ဢမ်ႇၸႂ်ႈလႆႈဝႃႈလိုမ်းၵၼ်ၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ မွင်ပွၵ်ႈ ၵွပ်ႈပိူဝ်ႈဝႃႈ ၶိင်ႇၼႃႇလီႇၵွင်မွင်ယၢမ်းမၼ်းဢေႇၼေႃႈ ပီႈၼွင်ႉႁဝ်းၶႃႈ တၢင်းမိူင်းငၢႆး ၼႃးဝၢႆ မိူင်းၼႃႈ ပုၵ်ႈၸေႃႇၵူဝ်းၵႂၢႆႇ တီႈၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉလႆႈတီႈ ၼႂ်းသဵၼ်ႈတၢင်းလူင်ဝဵင်းမိူင်းငၢႆး။ ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်း တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇ သိုဝ်ႈတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၼၼ်ႉၶႃႈ။ ပီႈၼွင်ႉတၢင်းဝဵင်းၵဵင်းလၢဝ်ဢေႃႈ ထမ်ႈၵဵင်းလၢဝ် ၸႃႉၸိူဝ်းၼႆႉ ၵႂႃႇတီႈၼွၵ်ႈဝဵင်းၵဵင်းလၢဝ် တီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် တေမီးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼွၵ်ႈဝဵင်းၵဵင်းလၢဝ် တေမီးသႅင်ႇၸိုဝ်ႈဝႃႈ လၢၼ်ႉၼႃး ပႄႇၵႃႇရီႇ တီႈပိူၼ်ႈၶၢႆၵိရိယႃႇၵၢၼ်ႁဵတ်းၶဝ်ႈမုၼ်း ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းပၢဝ်ႉဢေႃႈ ၵႂၢင်ႈဝဵင်းတၢၼ်ႇလႂ်ၵေႃႈ ပုၵ်ႈၸေႃႇၵူဝ်းၵႂၢႆႇ ၶွင်တႄႉတႄႉလႆႈတီႈလဵဝ်ၶႃႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းဝဵင်းႁႅင်ဢေႃႈ မႃးၼႂ်းဝဵင်းႁႅင်ၶႃႈ တီႈသႅင်ႇၼွင်ႉၼၢင်းပေႇ မႄႈပႃႈရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇယႂ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆးၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ မူင်းပွၵ်ႉ သၼ်ယွမ်သၢမ်ပူ တီႈႁိူၼ်းမႄႈထဝ်ႈသႅင် တီႈသၼ်ယွမ်သၢမ်ပူၶႃႈ။ ပဵင်းလူင် လၵ်းတႅင်ႇ လၵ်းတႅင်ႇပဵင်းလူင် ၵႂႃႇတီႈဝၢၼ်ႈၼိူဝ်လွႆ တီႈသႅင်ႇၸိၼ်ႉၸႅင်ႇၸေး ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၶႃႈ။ သႅင်ႇတီႈၼၼ်ႈတီႈၼႆႈ ႁိူၼ်းတီႈၼၼ်ႈတီႈၼႆႈ ဢမ်ႇၸႂ်ႈၼေႃႈ မီးတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းဝဵင်းပႃႇပဝ်ႈ ၵဵင်းႁၢႆး မႄႈၶၸၢၼ်း ပုင်ႇၼမ်ႉမႆႈ ၵႂႃႇတီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇ ႁိူၼ်းတႅၵ်ႉသီလႅင်လႅင်ၼၼ်ႉၶႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ဢေႃႈ တီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃႇ တီႈပိူၼ်ႈမႄးလူတ်ႉမႄးၵႃးၶႃႈ။ ပီႈၼွင်ႉတၢင်းလွႆၸၢင်ႉ လွႆဝႃးဝီး မႄႈသူၺ်ၶႃႈ ၵႂႃႇတီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၼၼ်ႉၼေႃႈ ပုၵ်ႈၸေႃႇတီႈၼၼ်ႈ ၵူဝ်းၵႂၢႆႇတီႈၼၼ်ႈ ၶွင်တႄႉတႄႉၶႃႈ။ ဝၼ်းလီဝၼ်းမျၢတ်ႈ ဝၼ်းထုၼ်း ၼႂ်းၽွင်းယၢမ်းလိူၼ် 8 တုတိယလွင်ႈ မီးဝၼ်းၸၼေႇ ဝၼ်းသဝ်တီႈ 5 တၼင်းလႃႇ ဝၼ်းၸၼ်တီႈ 7 ပုတ်ႉတႁူး ဝၼ်းပုတ်ႉတီႈ 9 ၵျႃႇသပတေး ဝၼ်းၽတ်းတီႈ 10 ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 11 ဝၼ်းၸၼေႇ ဝၼ်းသဝ်တီႈ 12 တၼင်းလႃႇ ဝၼ်းၸၼ်တီႈ 14 ၼႂ်းၽွင်းယၢမ်းလိူၼ်တုတိယ 8 တုတိယလွင်ႈၼႆႉ ပီႈၼွင်ႉႁဝ်းၶႃႈ ယဝ်ႉၵေႃႈ လိူၼ် 8 တုတိယ တေၵႂႃႇလပ်း ၼႂ်းဝၼ်းပုတ်ႉတႁူး ဝၼ်းပုတ်ႉတီႈ 16 ပီႈၼွင်ႉႁဝ်းၶႃႈၼေႃႈ။ ပဵၼ်လိူၼ်ၵူပ်ႉ တေလႆႈလပ်းၵိၵ်ႉ လပ်း 15 ၶမ်ႈ ယဝ်ႉၵေႃႈ ပဵၼ်ဝၼ်းႁူဝ်ဢွၵ်ႇပႃး ၼၼ်ႉၼႃႇ ဝၼ်းၼၼ်ႉ ပီႈၼွင်ႉႁဝ်းၶႃႈ လိူၼ်လပ်း ပီႈၼွင်ႉတႆးႁဝ်း လႄႇၵၼ်တႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် ပႅတ်ႈၵၼ်တင်းၼမ်။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉတေၵႂႃႇပုၵ်ႈၸေႃႇမႃးဝႆႉ ပုၼ်ႈၼိုင်ႈ တေဝႆႉပုၵ်ႈၸေႃႇၵူဝ်းၵႂၢႆႇတႆႈ ဝၼ်းၶွပ်ႈၶူပ်ႇဝၼ်းၵိူတ်ႇ ပုၵ်ႈၸေႃႇတႆႈပၼ်လုၵ်ႈပၼ်လၢင်း ပုၵ်ႈၸေႃႇတႃႇႁဝ်းတေလူင်းၼႃႈၵၢၼ်မႂ်ႇ ပုၵ်ႈၸေႃႇဢဝ်ၸူၵ်ႈဢဝ်လၢပ်ႈၵၼ် ၸႃႉၸိူဝ်းၼႆႉ ပုၼ်ႈၼိုင်ႈ တေဝႆႉတႆႈပႅတ်ႈ ၼႂ်းဝၼ်းလိူၼ်လပ်းၼႆၵေႃႈ ႁဝ်းၼပ်ႉတွၵ်ႇလီလီ ၵႂႃႇပၢတ်ႈၼိုင်ႈၵေႃႈ ၵႂႃႇပုၵ်ႈၸေႃႇမႃး ၵူဝ်းၵႂၢႆႇဝႆႉတီႈၶဵင်ႇၽြႃး မိူၼ်ၼင်ႇပီႈၼွင်ႉတၢင်းမိူင်းပူး မိူင်းပဵင်း မိူင်းၵူဝ်း မိူင်းလဵၼ်းၼႃႇ လႆႈမႃးၵႆဢိတ်းၼိုင်ႈၼေႃႈ။ မႄႈသၢႆ တႃႈၶီႈလဵၵ်းၼႆႉၼေႃႈ လႆႈမႃးၼႂ်းမႄႈသၢႆ မႃးတီႈႁိူၼ်း မႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ တၢင်းလၢၼ်ႉသွင်ၼေႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင် တီႈၼႃႈၵၢတ်ႇသၼ်ၵွင်ၶႃႈ။ ၵဵဝ်ႇပႃႈ ဝၢၼ်ႈလူင် ဝၢၼ်ႈလဵၼ်း ၵႂႃႇတီႈဝၢၼ်ႈလူင် တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၸပ်းၵၼ်တင်းၼွင်ၼမ်ႉ ၽၢႆႇလဵဝ်ၵၼ်တင်းၼွင်ၼမ်ႉ ၸပ်းတၢင်းလူင်ၼႆၶႃႈ။ ပေႃးယူႇတၢင်း သၢမ်ၸဵင်ႇၶမ်းၼႆႉ ဝဵင်းၵဵင်းသႅၼ်ၼႆႉ ၸႃႉၸိူဝ်းၼႆႉ ၵႂႃႇတီႈဝဵင်းၵဵင်းသႅၼ်ၶႃႈ။ ၵႂႃႇတီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၶွင်တႄႉတႄႉၶႃႈ ယုမ်ႇယမ်တႄႉ ၼပ်ႉယမ်တႄႉ လႄႇလႂ်ပၢတ်ႈလႂ် တႃႇႁဝ်းတေလႆႈၼပ်ႉယမ် ပုၵ်ႈၸေႃႇၵူဝ်းၵႂၢႆႇ ႁႂ်ႈလႆႈၵူဝ်းၵႂၢႆႇ ပုၵ်ႈၸေႃႇၶွင်တႄႉတႄႉမႃးတႆႈ ဢၵျူဝ်းၼမ်တွၼ်း ႁဝ်းဢမ်ႇလႆႈမဵဝ်းၼိုင်ႈၵေႃႈမဵဝ်းၼိုင်ႈၶႃႈ။ မွင်ၵေႃႉလႆႈၸူၵ်ႈလႆႈလၢပ်ႈတင်းၼမ် မွင်ၵေႃႉလႆႈၼမ်ႉၵၢမ်ႇ ၵျူဝ်ႇၸတႃႇဝႃႇသၼႃႇ ႁိူဝ်ႈႁိူင်းပိူင်းသႂ် မွင်ၵေႃႉၶမ်းၼႂ်လႆႈတၢင်းသုၶ ၶျၢမ်းသႃႇ ၵႃႇယတူဝ်ၶိင်း တင်းယိင်းလႄႈၸၢႆး ဢမ်ႇပေႉမၢပ်ႇမႂ်ၵိၼ်တေႃႇၵၼ် ဢမ်ႇပေႉတေႃႇၵၼ်။ မွင်ၵေႃႉၼႆႉ ပေႃးဢမ်ႇလႆႈပုၵ်ႈၸေႃႇၵူဝ်းၵႂၢႆႇတႆႈ ဢလူဝ်းလူဝ်းလူဝ်း ၵၢင်ၶမ်ႈမႃးၼႆႉ မေးၼႆႉပဵၼ်မၢၵ်ႇၵေႃႇလုင်းပၼ်ၽူဝ် ပီႈၼွင်ႉႁဝ်းၶႃႈၼေႃႈ။ ၵွၵ်းႁူဝ်ၼႆႉ ပေႃး ဢလူဝ်းလူဝ်း ႁူဝ်း ပေႃးတေတႃမုၼ်တႃၽွင် ပေႃးဢမ်ႇလႆႈ ၺႃးမၢၵ်ႇတႃမိုဝ်းယူႇတႃႇသေႇ ၼၼ်ႉၵေႃႈ ပီႈႁႅင်းလႃႈ ၵွပ်ႈပိူဝ်ႈတၢင်းႁိူဝ်ႈႁိူင်းပိူင်းသႂ် ၼႂ်းၼႃႈႁိူၼ်းတႃယေး တၢင်းႁၵ်ႉၶွင်သွင်ၵေႃႉၽူဝ်မေး မၼ်းမီးတၢင်းႁိူဝ်ႈႁိူင်းပိူင်းသႂ်လူး။ ပေႃးၸိူင်ႉၼင်ႇၼၼ် ယႃႇပေလိုမ်းၶႃႈ ပၢၼ်ၵူၼ်း ႁႂ်ႈႁဝ်းလႆႈၼပ်ႉယမ်ၵူဝ်းၵႂၢႆႇသေလႄႈ ၼင်ႇႁိုဝ် တၢင်းႁဵတ်းတၢင်းသၢင်ႈ ပွင်သွင်ၵေႃႉၽူဝ်မေး လုၵ်ႈၵေႃႉပေႃႈၵေႃႉမႄႈ လႆႈမႃးပဵၼ်ၽူဝ်ပဵၼ်မေး ပဵၼ်ၼႃႈႁိူၼ်းတႃယေးလဵဝ်ၵၼ် ၼင်ႇႁိုဝ်တေမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ် ဢမ်ႇပေႉၵိၼ်ၵၼ် ဢမ်ႇသီႇၵေႇသေႇၼေႇ သမ်ႇမုၵ်ႉယႃႉတဝ်ႇၵဝ်းတေႃႇၵၼ် ဢမ်ႇၼႄးၽၢႆႇၽူဝ် ဢမ်ႇၼႄးၽၢႆႇမေး ဢမ်ႇၼႄးယႃႇတိၵႃႇ တင်းသွင်ၽၢႆႇ မၼ်းတေပဵၼ်ပုၼ်ႈၽွၼ်းလီ ၼႂ်းပၢၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ပီႈၼွင်ႉတၢင်းဝဵင်းၵဵင်းႁၢႆးၶႃႈ ၼႂ်းဝဵင်းၵဵင်းႁၢႆး ၵႂႃႇတၢင်းတူၵ်းဝဵင်းၵဵင်းႁၢႆး တီႈသႅင်ႇၶဝ်ႈသၢၼ်လၢၼ်ႉၼႃး ၶွင်ပေႃႈလုင်းထဝီးၵွင်ၶမ်း ယူႇတီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ တီႈမီးသဝ်ၾႆးၶဵဝ်ၾႆးလႅင် တမ်းယူႇတီႈၼႃႈသႅင်ႇၶႃႈ။ ၵူၺ်းၼႃႇ ပေႃးယူႇတၢင်းဢိူင်ႇဝဵင်းၶျႆး ႁိမ်းႁွမ်းဢိူင်ႇဝဵင်းၶျႆး ႁိမ်းႁွမ်းဝၢၼ်ႈတႆးတႃႈလေႃႉ ၵေႃႈၵႂႃႇတီႈဝၢၼ်ႈတႆးတႃႈလေႃႉ ပွၵ်ႉမူႇတီႈ 18 ၶဝ်ႈၵႂႃႇၼႂ်းသွႆး 3 မွၵ်ႈ 50 ယၢင်ႈ တွင်ႈထၢမ်ႁႃႁိူၼ်းၶွင်ပီႈၼၢင်းဝီႇလႆး တီႈပိူၼ်ႈႁႅပ်ႇၵိၼ်ၸၢင်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉၼေႃႈ။ ပူႇၸေႃႇၵူဝ်းၵႂၢႆႇၶွင်တႄႉတႄႉလႆႈတီႈၼၼ်ႈ။ ပေႃးမႃးၼွၵ်ႈဝဵင်းၵေႃႈ ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၶႃႈ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႈ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼေႃႈ။ ၼမ်ႉၵမ်ၵဵဝ်ႇၸတႃႇၵူၼ်း ၸၼေႇဝၼ်းသဝ် ပီၼႆႉတေပဵၼ်ၽူႈမီးၸူၵ်ႈမီးလၢပ်ႈယႂ်ႇလူင် ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် တၢင်းၵျၢင်ႉလီၵမ်လီ ၶတ်းၸႂ်ၶႃႈ ပီတင်းပီ ၼႂ်းဝႃႇပီၼႆႉၼေႃႈ။ ပေႃးၸိူင်ႉၼင်ႇၼၼ် ၵူၼ်းဝၼ်းၸၼေႇဝၼ်းသဝ် တႃႇတီႈတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ႁႂ်ႈၵႂႃႇႁူပ်ႉထူပ်းၺႃး ပုၵ်ႇတႁူးၵၢင်ၶိုၼ်း ယႃႇႁူႉၶႃႈ။ ၵႂႃႇၼႂ်းဝၼ်းပုၵ်ႇတႁူး ဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ပဵၼ်ပုၼ်ႈၽွၼ်းလီ ႁႂ်ႈငိူင်ႉဝႄႈ ဢမ်ႇလီၵႂႃႇသိုဝ်ႉႁူပ်ႉထူပ်းၺႃးဝၼ်းသွၵ်ႉၵျႃႇ ပဵၼ်ၼင်ႇၼႆၶႃႈ။ လွင်ႈသီလူတ်ႉလႃးၵႃးၶီႇ ၶူဝ်းၼုင်ႈၶူဝ်းဝႆ ထူင်ပႅၵ်ႉတိုၵ်းပႅၵ်ႉ ၵူၼ်းဝၼ်းၸၼေႇဝၼ်းသဝ် လႄႇၵၼ်ငိူင်ႉဝႄႈ သီၶဵဝ်လႄႈသီပိူၵ်ႇမၢၵ်ႇၸွၵ်း ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေႁိူဝ်ႈႁိူင်းတူဝ်းတွၼ်းၵႂႃႇၼႃႈ လႄႇၵၼ်ၸႂ်ႉသီမူၼ်ႈထဝ်ႈမူၼ်ႈၼုမ်ႇၶႃႈ။ သုၼ်ႇလၢပ်ႈၸူၵ်ႈလၢပ်ႈငိုၼ်းၶမ်း ၼႂ်းထူင်ၼႂ်းထွင်း တီႈႁွမ်ပွင်ပီႈၸေး ငိုၼ်းၶမ်းၼမ်လိူင်ႇလႆႈၼၼ်ႉ ပိူၼ်ႈလႄႇၵၼ်ၸႂ်ႉသီသွမ်ႇထဝ်ႈသွမ်ႇၼုမ်ႇ သီလမ်ယဝ်ႉၵေႃႈ သီၵမ်ႈထဝ်ႈ ၼင်ႇႁိုဝ်တေမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ် ၼႆသမ်ႉလႄႇၵၼ်ၸႂ်ႉသီလႅင်သီၶွင်ႇ သီၶမ်းသီလိူင် ၼမ်ႉၵမ်ၵဵဝ်ႇၸတႃႇၵူၼ်းၸၼေႇၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်း ပူႇၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉၼႂ်းဝဵင်း လႆႈတီႈသႅင်ႇမေႇပႃႇမႃႇလီႇ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃႇ တႃႈလူၼ်ႉမေႇထႃႇ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်းတီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၸႃႉၸိူဝ်းၼႆႉ ၵႂႃႇတီႈၼူၼ်းထပူႇရီႇဢေႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ၼူတ်ႈ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပူႇၸေႃႇလႆႈတီႈၼၼ်ႈ ၶွင်တႄႉတႄႉၶႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်း မႄႈႁွင်ႈသွၼ်ဢေႃႈ မီးႁႂ်ႈပူႇၸေႃႇၵူဝ်းၵႂၢႆႇ ၶွင်တႄႉတႄႉ တီႈလဵဝ်ၵူၺ်းၶႃႈ ၼႂ်းဢိူင်ႇ ၼႂ်းတူင်ႇဝဵင်းၶုၼ်ယူမ်း တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း တီႈၼၼ်ႈတီႈလဵဝ်ဢေႃႈ။ တႃႇဝုၼ်ပုၼ်ႈၽွၼ်း ဝၼ်းမိူဝ်ႈၽုၵ်ႈတႄႉ ပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 6 ၼႂ်းလိူၼ်ႁူၺ်ႇတီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃးၶႃႈ။ လိူၼ်ပီႈၼွင်ႉတႆးႁဝ်းၶႃႈတႄႉ ပဵၼ်လိူၼ် 8 တုတိယ လွင်ႈ 5 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈပီတႆး 2117 ၼီႈ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶုၶႃႈ။ မိူဝ်ႈလဵဝ်ပဵၼ်ပီပၢင်တၢႆးယူႇဢေႃႈ။ ၵေႃႈၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸေႇတွၼ်ႈၼၢၼ်း ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်း ပႃးၵၼ်ၵႂႃႇၵူမ်ႈၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉ ဢမ်ႇၸႂ်ႈဝၼ်းပႅတ်ႈ တၢင်းလီတၢင်းမျၢတ်ႈ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းလႆႈၵေႃႈမီးယူႇ။ ၵူၺ်းၼႃႇဝႃႈ မိူဝ်ႈၽုၵ်ႈပဵၼ်ဝၼ်းတူၵ်းလိုၼ်းၶႃႈ ဢမ်ႇလီဢွၵ်ႇၵႂႃႇၵႃႈမိူင်းၵႆ တၢင်းၼမ်ႉတၢင်းႁိူဝ်း ငိူင်ႉဝႄႈၶႃႈ။ တၢင်းတီႈဢမ်ႇလီတူၵ်းသႂ်ႇ တီႈၶုမ်တီႈလုမ်ႈသဝ်း ဢမ်ႇလီတႄႇၸႃႉ ၶုတ်းၶုမ်သဝ်းလုမ်ႈသဝ်း ၼမ်ႉႁွင်ႇၼမ်ႉၼွင် တွၵ်ႇၼမ်ႉဢဝေႇၸီႇ ငိူင်ႉဝႄႈၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸဵမ် လီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈမႆႉ ဢမ်ႇလီတႄႇၸႃႉ တႅပ်းမႆႉသိုဝ်ႉမႆႉ မႆႉႁူဝ်ႉမႆႉႁိူၼ်း မႆႉၵွၼ်မႆႉပႅၼ် မႆႉၽၢၵ်ႇမႆႉသဝ် မႆႉတူင်ႇမႆႉၵွၼ်ႇၵေႃႈယဝ်ႉ ငိူင်ႉဝႄႈၶႃႈ မိူဝ်ႈၽုၵ်ႈၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်မႃႉ ဢမ်ႇလီတႄႇၸႃႉသိုဝ်ႉမႃႉ မႃးလဵင်ႉၽၢၵ်ႇပိူၼ်ႈလဵင်ႉ ၵေႃႈဢမ်ႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉ ငိူင်ႉဝႄႈၶႃႈ။ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းလႆႈမိူဝ်ႈၽုၵ်ႈ ၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႇၼိုင်ႈ ၸိုဝ်ႈဝႃႈ ထလိတ်ႉထေႃးယၢမ်း။ ယၢမ်းပွႆႇၵူႈပွႆႇႁိမ်လႄႈ ၸွမ်းတွင်ႈထၢမ်ငိုၼ်းၶမ်း တီႈယၢမ်းပွႆႇၵူႈပွႆႇႁိမ်ၵႂႃႇ ပၢင်ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃသီႇသူပ်းပႃး ႁဝ်းတေမေႃဢုပ်ႇမေႃလၢတ်ႈၼေႃႈ ပီႈၼွင်ႉႁဝ်းၶႃႈ။ ယုၵ်ႉၸိုဝ်ႈဝႃႈ သီႇထု ယုၵ်ႉၵႂႃႇယုၵ်ႉမႃး တေလႆႈဢွင်ႇ ၶႂၼ်ၽႂ်ပၢႆႈ မိူဝ်ႈၽုၵ်ႈႁွင်ႉၶႂၼ် ၶႂၼ်မႃးဢေႃႈ။ လွင်ႈၽုၵ်ႇသွမ်ႈၶႃႈလူး တီႈဢဝ်ႁူဝ်ယူႇၼႂ်းလိၼ် ထူဝ်ႇလိၼ်ၶိင်ႇဢႃႇလူးလႆႈ ပဵၼ်ဝၼ်းမႁႃႇသရေႃးၵ လႆႈတမ်ႈ လႆႈၼမ်ႉတဵမ်ၶွင်တဵမ်ႁႆၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ်လႆႈလီဢေႃႈ။ သၢႆၶူၼ်ႁူဝ်ၶႅတ်း ၶူၼ်ႁူဝ်ထႃ ၶူၼ်ႁူဝ်ငေႃႉ ၶူၼ်ႁူဝ်ၵႅတ်း ၼဵပ်ႉတိၼ်ၼဵပ်ႉမိုဝ်းလႆႈလီၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ထွမ်ႇယိၼ်းၵၼ်ယူႇ တၢင်းၼႃႈၾဵတ်ႉပုၵ်ႉ လႄႈ တၢင်းႁူင်းပွႆႇသဵင် တၢင်းမႄႈႁွင်ႈသွၼ်ၶႃႈ။ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ပေႃးပဵၼ်ၼႂ်းဝဵင်းၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ။ ပေႃးမႃးၼွၵ်ႈဝဵင်းၵေႃႈ ၵႂႃႇတီႈဝၢၼ်ႈမႆႉငႄႉလွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်း လူင်းၵႂႃႇတၢင်းဝၢၼ်ႈမႆႉငႄႉလွႆၶေႃ ၶၢမ်ႈၶူဝ်ငွၵ်ႈၵႂႃႇၽၢႆႇသၢႆႉ ဝၢႆႇၼႃႈၶိုၼ်ႈၵုင်း ႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ၶွင်တႄႉတႄႉ ၶိုင်ပွင်ပၼ်ၸေႇၸုင်ႇယဝ်ႉၼေႃႈ။ ပီႈၼွင်ႉတၢင်းထမ်ႈပႃ တၢင်းႁူၺ်ႈၽႃ ဝၢၼ်ႈလၵ်းထႆး မွၵ်ႇၸမ်ပေႇ တပႄးတပၢၼ်း ၶုပ်ႉၵၢၼ်ဝၢၼ်ဝႆႉ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပုမ်ႇမိူင်းသုၵ်း ပုၵ်ႈၸေႃႇတီႈၼၼ်ႈၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်း ၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵႄႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ တီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇလႆႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉၼႂ်းဝဵင်းၵဵင်းမႆႇ မိူဝ်ႈၽုၵ်ႈလႆႈလိုဝ်ႈၵၢၼ် တေၵႂႃႇပုၵ်ႈၸေႃႇ ပေႃႈၸေးလေးလႆႈၶႃႈ။ ပေႃးၵႄႈၵၢင်ဝဵင်းၵဵင်းမႆႇၵေႃႈ ၵႂႃႇတီႈ ၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ပေႃးတေၵႂႃႇၼွၵ်ႈဝဵင်းၵေႃႈ ၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 မႄႈလဵင်ႉမိူင်းၼၢႆး ၼွင်ႉၸၢႆးတၢင်းၼမ်ႉၸၢင် ၶိင်ႇၼႃႇလီႇၵွင်မွင်းယၢမ်း ပေႉလုၵ်ႈဝၼ်း မိူဝ်ႈၽုၵ်ႈၵေႃႈ ပဵၼ် 10 မူင်းၶႂၢႆး တေႃႇပေႃးထိုင်ၵၢင်ဝၼ်းတဵင်ႈ၊ ယဝ်ႉၵေႃႈ ပေႃးပဵၼ်ဝၢႆးဝၼ်း 4 မူင်းၶႂၢႆးၵၢင်ၶမ်ႈ တေႃႇပေႃးထိုင် 6 မူင်းၵၢင်ၶမ်ႈ ၼၼ်ႉပိူၼ်ႈႁွင်ႉဝႃႈ ၶိင်ႇၼႃႇလီႇၵွင်မွင်းယၢမ်း ပေႉလုၵ်ႈဝၼ်း ၼႂ်းဝၼ်းမိူဝ်ႈၽုၵ်ႈၶႃႈ။ လွႆလႅမ်ပၢင်လူင် ဝၢၼ်ႈႁၢတ်ႇၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ မႃးပုၵ်ႈၸေႃႇလႆႈတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်းမိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ်မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ႉၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း မိူင်းၵိုင်လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူး တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်တေႃႇ ဝဵင်းမိူင်းၵိုင် ၵိဝ်ႇ 2 ပွၵ်ႉ 5 ဝၢၼ်ႈပၢင်ၵၢတ်ႇ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းဢေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဝဵင်းလႃႈသဵဝ်ႈ ၵပ်းသိုပ်ႇ တီႈမေႃၵႂၢမ်းၼၢင်းမျႃႉ တီႈမေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလွႆမၢၵ်ႇႁိၼ် ၼႃးလိၼ်ပႅတ်ႇလႆႈၶႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉ တၢင်းမိူင်းတႆးၼေႃႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၸွမ်းၵၼ်ၼမ်ၼမ်သေၵမ်းၶႃႈ။ ယုမ်ႇယမ်တႄႉ ၼပ်ႉယမ်တႄႉ လႄႈလႂ်ပႃးလႂ် တေၼပ်ႉယမ်ၵူဝ်းၵႂႆႇတႆႈ ၶႅၼ်းတေႃႈ ႁႂ်ႈလႆႈပုၵ်ႈၸေႃႇၶွင်တႄႉတႄႉမႃးၵူဝ်းၵႂႆႇ ႁဝ်းၽႂ်ၸပ်းတဵၼ်းတႆႈ ႁႂ်ႈလႆႈၼင်ႇသၼ်ႇတႃႇၵၢင်ၸႂ် ပၢတ်ႈထၼႃႇတီႈယွၼ်းသုတ်းထွင်တိူင်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ တီႈၶႃႈပေႃႈၸေးလေးပၢၼ်ၵဝ်ႇ ၽတ်းႁေႃးမႃး ပဵၼ်တၢင်းၵျၢင်ႉၵမ်ၼပ်ႉယမ်ၶွင်ၵေႃႉလႂ်ၵေႃႉၼၼ်ႉဢေႃႈ။ လႆႈထွမ်ႇလႆႈယိၼ်းၶႃႈပေႃႈၸေးလေးယဝ်ႉ ၶႅၼ်းတေႃႈၸႂ်ႉပိင်ႇၺႃႇပၢႆးႁူႉပၢႆးမေႃ တီႈပီႈၼွင်ႉႁဝ်းၶႃႈမီးယူႇၼၼ်ႉ ၸဵၼ်ႇၸႃး ဝူၼ်ႉတူဝ်ယဝ်ႉၵေႃႈ ထတ်းသၢင်တႅပ်းတတ်းဢဝ်ၵေႃႉလဵဝ်ၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းၽိတ်ႈယွၼ်းပၢင်းဢဝ် ၵုင်ႇၽြႃးတြႃးသင်ႇၶႃႇတေႇဝတႃႇ သြႃႇသမႃးပေႃႈမႄႈ ၶူးဝႃးၸရိယႃႇၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်ႈလီဢၢင်ႈမျၢတ်ႈ ၵူၼ်းလီၵူၼ်းမျၢတ်ႈ ၽီလီၽီမျၢတ်ႈ ၶုၼ်လီၶုၼ်မျၢတ်ႈ ၶုၼ်လီၶုၼ်မျၢတ်ႈ ၵူႈၸဝ်ႈၵူႈပႃး ၵျွႆးလူင်းမႃး ၵျွၼ်ႇမျွၵ်ႉပၼ်တၢင်းယူႇလီ သုင်ဝၢၼ်ၵိၼ်ဝၢၼ် မၢၵ်ႈမီးတူဝ်ႈတွၼ်း တၢင်းႁဵတ်းဢၢင်ႈသၢင်ႈပွင် ၵျၢမ်ႇမႃႇၶတ်းၸႂ် သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တီႈလႆႈယွၼ်းသုတ်းတွင်းတိူင်ႇ မိူဝ်ႈလႆႈၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႂႆႇတႆႈ ၵူမ်ႈၵွမ်ႈၼွမ်းဝႆႈ ၽႂ်ၸပ်းတဵၼ်းတႆႈယဝ်ႉၼႆၵေႃႈ ႁႂ်ႈလႆႈၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း ယူႇလီမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႇ သြႃႇမႃႇ မျႃႉ သြႃႇမျႃႉ မျွၵ်ႈ သြႃႇမျွၵ်ႈ ထွၵ်ႈ သြႃႇထွၵ်ႈ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။